ပဵၼ်ဢၼ်ပၢင်တိုၵ်းယႂ်ႇလူင်တႄႉတႄႉဝႃႈ တီႈမိူင်းလေႇပႃႇၼွၼ်ႇၼႆႉ တင်းဢိတ်ႇသရေးလႄႈ တင်းၵုမ်ႇႁိတ်ႉပူဝ်ႇလႃႉၼႆႉ မၢင်ၵၼ်မႃး ၶၢဝ်းတၢင်း ဝူင်ႈဝူင်ႈပၢႆၼႆႉ ၶၢဝ်းတၢင်းပၢတ်ႈပၢႆၼႆႉ တၢႆၵႂႃႇႁဵင်ပၢႆၶႃႈၼႃႇ ၼႂ်းၵူၼ်းမိူင်းလေႇပႃႇၼွၼ်ႇၼႆႉ မၢတ်ႇၸဵပ်းၼႆႉ လၢႆႁဵင်ဢႃႉ။ ဢၼ်ၼႆႉပဵၼ်ပၢင်တိုၵ်းတီႈဝႃႈၼႃႇ။ ပၢင်တိုၵ်း ဝၼ်းဢွၵ်ႇၵၢင် ဢၼ်ပဵၼ်ဢိတ်ႇသရေးၶဝ် တင်းၵုမ်ႇႁႃးမၢတ်ႉၶဝ်ၸိူဝ်းၼႆႉ ပႃႇလႅတ်ႉသတၢႆးၼႆႉ ပေႃးဝၼ်းထီႉ 7 မႃးၼႆႉၵေႃႈ တေလႆႈ 1 ပီၶႃႈ။ ဝၼ်းထီႉ 7 လိူၼ်ၼႆႉၵေႃႈ ၶိုၼ်ႈထႅင်ႈ 7 ဝၼ်းၼၼ်ႉၼႃႇ။ မိူဝ်ႈဝၼ်းထီႉ 7 လိူၼ်ၼႆႉ ပီၵၢႆၼၼ်ႉၵေႃႈ ပဵၼ်ၸုမ်းၵုမ်ႇႁႃးမၢတ်ႉၶဝ်ၼႆႉ ၶဝ်ႈၵႂႃႇၼႂ်းမိူင်းဢိတ်ႇသရေးၼႆႉၵေႃႈ ၵႂႃႇတီႉဢဝ်ၵူၼ်းဢိတ်ႇသရေးၵေႃႈ တၢႆၵႂႃႇၼႆႉ မွၵ်ႈ 1200 ၼႆၼၼ်ႉၼႃႇ။ ယဝ်ႉၵေႃႈ သမ်ႉယွပ်းၵႂႃႇၼႂ်း မႃးယူႇၼႂ်းမိူင်းပႃႇလႅတ်ႉသတၢႆးၼႆႉၵေႃႈ 250 ၼႆၼၼ်ႉၼႃႇ။ မိူဝ်ႈလဵဝ်ၵေႃႈ တမ်းလႆႈပွႆႇမူတ်း တိုၵ်ႉမီးဝႆႉၼႂ်းၶဝ် ပွႆႇမိူဝ်ႈၵေႃႈ မိူဝ်ႈၵမ်းၽွင်ႈ ဢၼ်တိုၵ်ႉမီးၵေႃႈ မီးဝႆႉၼႆ။ ပၢင်တိုၵ်းၼႆႉၵေႃႈ တေသၢမ်ပီယဝ်ႉၼႃႇ။ ဢိတ်ႇသရေးၶဝ်ၼႆႉ ၶဝ်တိုၼ်းယွမ်းၽႂ် တီႈမိူဝ်ႈလႂ်လႂ် တီႈမိူဝ်ႈၶဝ်တႄႇၸႃႉ မႃးတင်ႈဝၢၼ်ႈတင်ႈမိူင်း မိူဝ်ႈပီ 1948 ၼၼ်ႉဢေႃႈၶႃႈၼႃႇ။ ၶဝ်တိုၼ်းပဵၼ်ပၼ်ႁႃၵၼ်မႃး တင်းၸုမ်းမုသလိမ်ႇၶဝ်ၼႆႉ ဝၼ်းဢွၵ်ႇၵၢင်ၶဝ်ၼႆႉ ၸုမ်းဢႃႇရပ်ႉၶဝ်ၼႆႉ ၸုမ်းဢႃႇရပ်ႉၶဝ်ၼႆႉ ပဵၼ်မႃးၶၢဝ်းတၢင်း 70 ပီပၢႆဢႃႉ။ တေႃႇမိူဝ်ႈလဵဝ်ၵေႃႈ တိုၵ်ႉပဵၼ်ပၢင်တိုၵ်းၵၼ်ၼႆႉ ၵမ်းယဵၼ်ၵႂႃႇ ၵမ်းႁမ်ႉၶိုၼ်းတိုၵ်းၵၼ်ၶိုၼ်းၼႆႉ ႁဵတ်းၼႆတိၵ်းတိၵ်း။ ပေႃးဝႃႈတိုၵ်းၼိုင်ႈၵမ်းၼိုင်ႈၵမ်းၼႆၵေႃႈ ဢိတ်ႇသရေးၼႆႉၵေႃႈ လႆႈၵႂႃႇမိူင်းၶဝ် လၢမ်းၶဝ်ႈၵႂႃႇၼႂ်းလိၼ်ပႃႇလႅတ်ႉသတၢႆး ၼိုင်ႈဢိတ်း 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 ၼႆၼၼ်ႉၼႃႇ။ မိူဝ်ႈလဵဝ် ပႃႇလႅတ်ႉသတၢႆးၼႆႉၵေႃႈ မီးၼႂ်းၵႃႇသႃႇ လႄႈ မီးၼႂ်းၶဵတ်ႇဝႅတ်ႉပႅင်းၼႆႉ ဢိတ်းဢွတ်းၵေႃႈၼမ် ပေႃးလႆႈၼမ်ဢဝ် တီႈၶဝ်ၵေႃႈလႆႈၶိုၼ်းတီႈလဵဝ်ၼႃႇ။ ၵေႃႈ ၸုမ်းမုသလိမ်ႇၶဝ်ၼႆႉၵေႃႈ ပႄႉၶဝ်ၶႂ်ႈၵေႃႈၼႃႇ တေႃႇမိူဝ်ႈလဵဝ်ၵေႃႈ ၶိုၼ်းမႃးပဵၼ်ပၢင်တိုၵ်းၵၼ် ႁႃဝႃႈႁႅင်းႁႅင်း ၼႂ်းၶၢဝ်းတၢင်းပီၼိုင်ႈၼႆႉၵေႃႈ တေဢဝ်မိူဝ်ႈဝၼ်းထီႉ 7 ပီၵၢႆၼၼ်ႉၼႃႇ လိူၼ်ၼႆႉဢႃႇ ၸုမ်းၵုမ်ႇႁႃးမၢတ်ႉၶဝ် ၵူၼ်းၼႂ်းပႃႇလႅတ်ႉသတၢႆးၶဝ်ၼႆႉ တၢႆၵႂႃႇ 41,000 ဝႃႈမိူဝ်ႈလဵဝ်ၼႆႉၼႃႇ။ ပႃးတင်းၵူၼ်း ၸုမ်းမၼ်းပဵၼ်ၵုမ်ႇႁႃးမၢတ်ႉႁႃႉ ပဵၼ်ၵူၼ်းဝၢၼ်ႈယူဝ်းယူဝ်းႁႃႉ ပဵၼ်ၵူၼ်းသိုၵ်းႁႃႉ ပဵၼ်ၵူၼ်းသင်ၼၼ်ႉ တၢႆၵႂႃႇၼႆႉ 40,000 ပၢႆႁဵင်ဝႃႈ မွၵ်ႈၼၼ်ႉဢေႃႈ မိူဝ်ႈလဵဝ်ၼႆႉၼႃႇ။ ၶဝ်လဵၼ်ႈႁဵတ်းၼၼ် တေမူတ်းလႄႈၼႃႇ။ ၸုမ်းဢိတ်ႇသရေးၼႆႉ ပေႃးၶဝ်တၢႆ 10 ၼႆ ၶဝ်ပိူၼ်ႈတၢႆပၢင်၊ ပေႃးၶဝ်တၢႆပၢင် ၶဝ်ပိူၼ်ႈတၢႆႁဵင်၊ ပေႃးၶဝ်တၢႆႁဵင် ပေႃးပိူၼ်ႈဢဝ်ၶဝ်တၢႆႁဵင်ၼႆ ၶဝ်တၢႆပိူၼ်ႈပဵၼ်ႁူဝ်မိုၼ်ႇမၼ်းၼႆ ၶဝ်လဵၼ်ႈမႃးႁဵတ်းၼႆ တႃႇသေႇတႃႇသေႇၵၼ်ၼႃႇ။ မိူဝ်ႈလဵဝ်ၼႆႉၵေႃႈ ၸုမ်းႁႃးမၢတ်ႉၶဝ်ၼႆႉၵေႃႈ မၢင်မၢင်ၵေႃႈ ပေႃးၶႂ်ႈဢူၼ်ႈၵႂႃႇၵေႃႈ ၵမ်းၼႆႉ ႁႂ်ႈပဵၼ် မၼ်းမီးလၢႆၸုမ်းၶႃႈၼႃႇ။ ၸုမ်းမုသလိမ်ႇၶဝ်ၼႆႉ မီးလၢႆၸုမ်းၼႃႇ။ ၸုမ်းႁိတ်ႉပူဝ်ႇလႃႉၶဝ်ၵေႃႈ ဢၼ်ယူႇၼႂ်းမိူင်းလေႇပႃႇၼွၼ်ႇၼႆႉၵေႃႈ တေႃႇသူႈၶဝ်ၶိုၼ်ႈမႃးၼႃႇ ၵမ်းၼႆႉ မႃးၸွႆႈၵၼ်ၼႃႇ။ ဝႃႈငၢႆႈငၢႆႈၵေႃႈ မႃးၸွႆႈၵၼ်ၼၼ်ႉၼႃႇ။ ၸွႆႈၵၼ်ၵေႃႈ မၢင်ၵၼ် ၼႆၵေႃႈ ၶၢဝ်းတၢင်း ပၢတ်ႈပၢႆၼႆႉၵေႃႈ ၵူၼ်းလူင်ၶဝ်ၵေႃႈ လႆႈတၢႆၵႂႃႇ မိူဝ်ႈပူၼ်ႉမႃး 3-4 ဝၼ်းၼႆႉၼႃႇ။ ၵူၼ်းလူင်ၼမ်ႇပၢတ်ႈၼိုင်ႈ ၶွင်ႁိတ်ႉပူဝ်ႇလႃႉၶဝ်ၼႆႉ ၸုမ်းႁိတ်ႉပူဝ်ႇလႃႉၶဝ်ၼႆႉ လႆႈတၢႆၵႂႃႇ။ ၵူၼ်းလူင်တႄႉတႄႉၶဝ် ၼမ်ႇပၢတ်ႈၼိုင်ႈၶဝ်ၼႆႉ ၵူၼ်းလူင်တႄႉတႄႉ ၼမ်ႇပၢတ်ႈၼိုင်ႈၶဝ်ၼႆႉ တေဝႃႈ ဢမ်ႇလႆႈသတိႁႃႉၼႆၵေႃႈ သတိမႃးတႃႇသေႇ တိုၼ်းဢွၵ်ႇ ဢဝ်ၼႃႈဢွၵ်ႇတႃႁေၵေႃႈ ၵႃႈၼႂ်းဢၼ်ပဵၼ် ပျႃးၼႃႈပျႃးတႃၼၼ်ႉၼႃႇၼႃႇ မီးပွႆးယႂ်ႇပွႆးလူင် ႁိုဝ်မီး ၶဝ်ၸတ်းလွင်ႈဢီႈသင်ၵေႃႈ ဢမ်ႇၵႂႃႇႁေ ပေႃးဢမ်ႇႁူႉဝႃႈမီးၵႃႈလႂ်ႁေ ပေႃးၼႆ ပဵၼ်ပီပီ လၢႆပီမိူဝ်း ဢမ်ႇႁၼ်ၼႃႈႁၼ်တႃ ပေႃးၼႆ ၵူၺ်းၵႃႈ ၶၢဝ်ႇလပ်ႉလပ်ႉ ဢိတ်ႇသရေးၶဝ်ၼႆႉၵေႃႈ ၸွမ်းႁူႉလႆႈၼၼ်ႉၼႃႇ ၼႃႇ ၶၢဝ်ႇၶဝ်ၼႆႉ မၼ်းၶႅမ်ႉၼႃႇ။ ၶၢဝ်ႇၶဝ်ႁေ ၽၢႆႇတႃႇတေၶိုၼ်းၵႂႃႇ ႁဵတ်းဢဝ်သလႃႇလူင်ၶဝ်ၼၼ်ႉ ၵဵပ်းပႅတ်ႈၼၼ်ႉ ႁဵတ်းႁိုဝ်ၼႆၼႆႉ ဝၢင်းၽႅၼ်ၼႆႉ ၶဝ်မီးလၢႆၸၼ်ႉၶႃႈၼႃႇ။ မီးၵုမ်ႇ ၸုမ်းမူဝ်းသၢတ်ႇ မူဝ်းသၢတ်ႇ ဝႃႈၼၼ်ၼႃႇ မီးဝႆႉၸုမ်းၼိုင်ႈ။ ဢၼ်ၼႂ်းမူဝ်းသၢတ်ႇၼၼ်ႉ မီးထႅင်ႈၸုမ်း ၸုမ်းထႅင်ႈ ၸုမ်းထႅင်ႈၸုမ်း ဢၼ်တီႈၵၢဝ်ႇၶၢဝ်ႇလပ်ႉလပ်ႉ ထႅင်ႈလပ်ႉလႄႈၼၼ်ႉထႅင်ႈၼႆႉ ဢၼ်ၼၼ်ႉမီးထႅင်ႈ မီးလၢႆၶၼ်ႈလၢႆတွၼ်ႈ ၵႂႃႇတႄႉ ၵဝ်ၵေႃႈလႆႈႁူႉဝႃႈ ၵူၼ်းလူင်ၶဝ်ယူႇၵႃႈလႂ် ႁဝ်းတေလႆႈႁဵတ်းႁိုဝ် ႁဝ်းတေလႆႈႁဵတ်းႁိုဝ်ၼႆ။ ၵႂႃႇပူၼ်ႉမႃးၵေႃႈ ၸုမ်းၵူၼ်းလူင် ဢၼ်ပဵၼ်ၵုမ်ႇႁိတ်ႉပူဝ်ႇလႃႉၶဝ်ၼႆႉၵေႃႈ ပဵၼ်ဢိတ်ႇသရေးၼႆႉလႄႈ ဢဝ်ၵဵပ်းပႅတ်ႈမႃး တင်းၼမ်တင်းၼမ်ၼႃႇဝႃႈ ၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ၵဵပ်းၵႂႃႇထႅင်ႈ ဝူင်ႈၼႆႉၵေႃႈ ၵဵပ်းၵူၼ်းလူင် ၼမ်ႇပၢတ်ႈ 3 ၼမ်ႇပၢတ်ႈ 2 ၶဝ်ၵႂႃႇၼႆႉ လၢႆၵေႃႉဝႃႈ။ ပူၼ်ႉမႃး 4-5 ဝၼ်းၼႆႉ ၼမ်ႇပၢတ်ႈ 1 ၵေႃႈၵႂႃႇၼႆႉ ၵမ်းၼႆႉ မႃးတႅၼ်းၼမ်ႇပၢတ်ႈ 1 ၼႆႉၵေႃႈ ပေႃးၶိုၼ်ႈမႃးၵမ်းလဵဝ်ၵေႃႈၼႃႇ ဝႃႈ ဢၼ်ၼႆႉ ႁဝ်းတေတေႃႇသူႈၵႂႃႇ ႁဝ်းဢမ်ႇယွမ်း ႁဝ်းတေထိုင် ႁဝ်းတေမၢင်ႇ ၸိူင်ႉၼၼ်ၸိူင်ႉၼႆၼႆႉ ၶဝ်ၵေႃႈဝႃႈမႃး ပေႃးဢွၵ်ႇမႃးလၢတ်ႈ ပေႃးၵူၼ်းလူင်ဢွၵ်ႇမႃးလၢတ်ႈၸိူင်ႉၼၼ် ၵမ်းၼႆႉ ၵူၼ်းဢၼ်ပဵၼ်လုၵ်ႈၼွင်ႉတပႄးၵေႃႈ ၵူဝ်ၸႂ်တူၵ်းၼၼ်ႉၼႃႇၼႃႇ။ ၵူဝ်ၸႂ်တူၵ်းၼမ်ႉၼၵ်း ၵွပ်ႈပိူဝ်ႈ ၼႂ်းၶၢဝ်းတၢင်း တင်ႈတႄႇဝၼ်းထီႉ 18 မႃးၼႆႉ တင်ႈတႄႇၶဝ်ဢဝ်ပွႆႇ ၽဵတ်ႇၸိူဝ်ႇဢၼ်ဝႃႈၼၼ်ႉ တၵ်းလၢတ်ႈတႅၵ်ႇသေၼၼ်ႉ ဢၼ်ၼၼ်ႉၵေႃႈ မၢတ်ႇၸဵပ်းၵႂႃႇပဵၼ် 3000 ပၢႆဢႃႈ။ ဢၼ်မိူဝ်ႈသွင်သၢမ်ဝၼ်းၼႆႉ ၶဝ်မၢတ်ႇၸဵပ်းၵႂႃႇထႅင်ႈ ပဵၼ် 2-3,000 ၵေႃႈၼႆ။ ႁဵတ်းၼႆ ၵမ်းၼႆႉ မၼ်းၶႂ်ႈမီးၵႂႃႇ 6-7,000 ၵူၼ်းဢၼ်မၢတ်ႇၼႆႉ ၼႂ်းမိူင်းလေႇပႃႇၼွၼ်ႇၼႆႉ ၼႂ်းမိူင်းလေႇပႃႇၼွၼ်ႇၼႆႉ သမ်ႉမီးလဵၵ်ႉလဵၵ်ႉၵူၺ်းလူး ဢမ်ႇၸႂ်ႈမိူင်းယႂ်ႇဢၼ်ၵႆလူးၼႆႉ ၼႃႇ။ ဢၼ်ပဵၼ်ဢသူဝ်းယႃႉလေႇပႃႇၼွၼ်ႇၼႆႉ ပဵၼ်ထႅင်ႈဢၼ်ၼိုင်ႈ ဢမ်ႇၸႂ်ႈၸုမ်းၼႆႉၼႃႇ ၸုမ်းၼႆႉပဵၼ်ဢိတ်ႇပလေႃႉၼႆႉၵေႃႈ မၼ်းပဵၼ်သိုၵ်းထႅင်ႈဢၼ်ၼိုင်ႈ။ ႁဵတ်းၼႆ မၼ်းမီးလၢတ်ႈ မၼ်းမီးမိူင်း ၶဝ်ၸိူဝ်းၼႆႉ ၶဝ်ၵႂႃႇလႆႈၵူႈတီႈ ၼႂ်းမႁႃႇမိတ်ႉၶဝ်ၼၼ်ႉ ၼႂ်းမိူင်းယေႇမႅၼ်ႇၼႃႇၼႆႉၼႃႇ ၼႂ်းယေႇမႅၼ်ႇၼၼ်ႉ ပဵၼ်မီးႁူးတီးၼႆၼၼ်ႉဝႃႈ ထႆးဝႃႈႁူးတီးၼႆၼၼ်ႉၼႃႇ မီးႁူးတီး မီးဢိတ်ႇပလေႃႉ မီးႁႃးမၢတ်ႉ ၼႆၼႃႇ ၸုမ်းယႂ်ႇယႂ်ႇၼႆႉၼႃႇ ဢၼ်ႁၢႆႉႁၢႆႉၼႆႉ ဢၼ်ႁၢႆႉႁၢႆႉၼႆႉ မီးယူႇသၢမ်ၸုမ်းၼႆႉ လိူဝ်ၼၼ်ႉၵေႃႈ မီးတၢင်းၼႂ်းမိူင်းဢီႇရၵ်ႉထႅင်ႈ သွင်သၢမ်ၸုမ်းၵႂႃႇၼၼ်ႉၵေႃႈ ဢၼ်ၵေႃႇပဵၼ်ၸုမ်းၸိူဝ်းၼႆႉ ၶိုၼ်ႈမႃးယူႇၼႂ်းၸုမ်းမုသလိမ်ႇၶဝ်ၼၼ်ႉလႄႈ ဢၼ်ၼႆႉ သလႃႇလူင်ၶဝ်ၵေႃႈ ပဵၼ်ဢီႇရၢၼ်ႇၼၼ်ႉၼႃႇ မိူဝ်ႈလဵဝ်ၼႆႉ ယူႇတီႈဢီႇရၢၼ်ႇၼၼ်ႉၼႆႉ တေႁဵတ်းႁိုဝ်ၵေႃႈ ဢီႇရၢၼ်ႇၵေႃႈ တိုၵ်ႉဝႃႈ တေဢမ်ႇယွမ်းၼႆ ၶဝ်ၵေႃႈဝႃႈတႄႉ ၵူၺ်းၼႃႇ ၶဝ်ၵေႃႈ ဢမ်ႇပႆႇမီးႁၢင်ႈတႄႉတႄႉၵေႃႈ တေမိူဝ်ႈလိူၼ်ပူၼ်ႉၼၼ်ႉၼႃႇ မိူဝ်ႈဢၼ်ၵူၼ်းလူင်ၵုမ်ႇႁႃးမၢတ်ႉၶဝ် ၺႃးၶႃႈတၢႆတီႈၼႂ်းမိူင်းတေႇႁရၢၼ်ႇၼၼ်ႉၵေႃႈ ၶဝ်ၵေႃႈဝႃႈ တေၵႄႈၶႅၼ်ႇၶိုၼ်းၼႆၵေႃႈ ၵူၺ်းၵႃႈ ဢမ်ႇပႆႇႁၼ်ဝႃႈႁိုဝ်ၵေႃႈ တိုၵ်ႉယူႇဝႃႈႁဵတ်းၼႆ ပၢၼ်ၼႆႉၵေႃႈ ဝႃႈၼၼ်ထႅင်ႈဢေႃႈၵေႃႈ ပေႃးဝႃႈဢီႇရၢၼ်ႇ ႁွင်ႉဢဝ်ၸုမ်းမႁႃႇမိတ်ႉမၼ်းၸိူဝ်းၼၼ်ႉႁေ ၵူႈ မိူၼ်ၼင်ႇမိူင်းသီးရီးယႃးၶဝ် ယေႇမႅၼ်ႇၶဝ် လၢႆလၢႆမိူင်းၸိူဝ်းၼၼ်ႉ ဢီႇရၢၼ်ႇၼႆႉ တေပဵၼ်သလၢင်ႁေ တေမႃးတေႃႇသူႈၼႆႉတႄႉ ပၢင်တိုၵ်းယႂ်ႇ ပၢင်တိုၵ်းလူင်ၼႆႉ တေပဵၼ်မႃး ဝၼ်းဢွၵ်ႇၵၢင်ၼႆႉလႄႈၼႃႇ တေၸၢင်ႈပဵၼ်မႃး ၸုမ်းဢိတ်ႇပလေႃႉၶဝ်ၼႆႉ မၢၵ်ႇလူင်ၶဝ် ဢၼ်ၶဝ်ပွႆႇၵၼ်ၼႂ်းမိူင်းဢိတ်ႇသရေးၼႆႉ တင်းမူတ်းၼႆႉ တေမီးမွၵ်ႈ 200,000 ဝႃႈ ဢၼ်တိုၵ်ႉမီးယူႇၼႂ်းမိူင်းလေႇပႃႇၼွၼ်ႇၼႆႉၼႃႇ မီးမွၵ်ႈ 200,000 ၼႃႇ။ ၵူၺ်းၼႃႇ တႃႇၶိုင်ႈၼိုင်ႈၼႆႉတႄႉ လႆႈၵွႆၵႂႃႇမိူဝ်ႈသွင်သၢမ်ဝၼ်းၼႆႉဢႃႈ ၼႃႇ။ ဢၼ်တီႈဢိတ်ႇသရေး ၵႂႃႇပွႆႇမၢၵ်ႇၼႆႉ ၵႂႃႇပွႆႇပၼ်တီႈ ပွႆႇသႂ်ႇတီႈၵူၼ်းလူင် ၶွင်ဢိတ်ႇပလေႃႉၶဝ် တီႈဢၼ်ယူႇတႂ်ႈလိၼ်ၼၼ်ႉ တီႈဢၼ်ယူႇတႂ်ႈလိၼ်ၼၼ်ႉ ၼိူဝ်လိၼ်ၼၼ်ႉ သမ်ႉမီးၶွၼ်ႇတူဝ်ႇသီႇလင်ဝႃႈ ၶွၼ်ႇတူဝ်ႇသီႇလင်ၼႆႉ ပဵၼ်သိပ်းပဵၼ်သၢဝ်းၸၼ်ႉၼႃႇ ယူႇဝႆႉတႂ်ႈၶွၼ်ႇတူဝ်ႇၼၼ်ႉ သမ်ႉယူႇထႅင်ႈ တႂ်ႈလိၼ်ၼၼ်ႉ ယူႇလိုၵ်ႉထႅင်ႈ ႁဵဝ်းၵေႃႈ ယႃႇပေႁႂ်ႈလႆႈပႃးပွႆႇမၢၵ်ႇ ယႃႇပေႁႂ်ႈလႆႈတၢႆၼၼ်ႉ ၶဝ်ႁဵတ်းဝႆႉၶႅမ်ႉၼႃႇ။ တီႈလေႃႇၽိလၢတ်ႈမိၼ်ႇၼႆႉ လႆႈပဵၼ်မူႇလၢႆၸၼ်ႉၼႃႇ ထၢမ်ဝႃႈ ၵူၺ်းၵႃႈ ဢိတ်ႇသရေးၶဝ်ၼႆႉ ၶဝ်ၶၢဝ်ႇၶဝ်ၶႅၼ်ႇၼႃႇ ၶဝ်ၵေႃႈႁူႉဝႃႈ မၢၵ်ႇလူင်ၶဝ်ၸိူဝ်းၼႆႉၵေႃႈ မီးၵႃႈၼႆႉ၊ ၵူၼ်းလူင်ၶဝ်ၵေႃႈ မီးၵႃႈၼႆႉ၊ ၸိူဝ်းၼၼ်ႉၸိူဝ်းၼႆႉ ႁဝ်းလူဝ်ႇၼႆႉ မီးၵႃႈၼႆႉၼႆ ၶဝ်ႁူႉမႃး ၶဝ်ႁူႉ။ ပေႃးဝႃႈၶဝ်ႁူႉၼႆၵေႃႈ ၶဝ်ဝၢင်းၽႅၼ်ၼႃႇ တေပွႆႇ။ ပေႃးၶဝ် မိူဝ်ႈၶဝ်တေၵွၼ်ႇတေပွႆႇၼၼ်ႉ ၶဝ်ၵေႃႈလၢတ်ႈဝႆႉဝႃႈ ႁႂ်ႈၵူၼ်း ဝၢၼ်ႈၵူၼ်းမိူင်း ဢၼ်ၸၢင်ႈယူႇၼႂ်းႁိမ်းႁွမ်း ဢၼ်ၵုမ်ႇဢိတ်ႇပလေႃႉၶဝ်ယူႇၼၼ်ႉ ႁႂ်ႈဢွၵ်ႇပၢႆႈ ႁႂ်ႈဢွၵ်ႇပၢႆႈတီႈၼၼ်ႈ ယႃႇပေယူႇၵႃႈၼၼ်ႈ။ ၵွပ်ႈပိူဝ်ႈၵူၼ်းၼၼ်ႉ တီႈၵူၼ်းဝၢၼ်ႈၵူၼ်းမိူင်းယူႇၵႃႈၼၼ်ႉ မၼ်းပဵၼ်ၸုမ်းၼႆႉ ၶဝ်ဢဝ်သူပဵၼ်ႁူဝ်ႉ ၵၢင်ႁဵတ်းဝႃႈ ႁဵတ်းယၢင်ႇယူႇဝႆႉသေၼၼ်ႉ ဢွၼ်ၵၼ်ဢွၵ်ႇၼႆ မၼ်းၵေႃႈလၢတ်ႈဝႆႉ မိူဝ်ႈသွင်သၢမ်ဝၼ်းၵွၼ်ႇ မၼ်းၵေႃႈလၢတ်ႈဝႆႉ ၵေႃႈလၢတ်ႈဝႆႉ ၵေႃႈၽိူဝ်ႇမၼ်းလၢတ်ႈယဝ်ႉၼႆၵေႃႈ ႁၢမ်ႈတႄႉၼႃႇ။ ပေႃးႁၢမ်ႈတႄႉၵေႃႈ မၢၵ်ႇတီႈဢၼ်ၶဝ်ၵႂႃႇပွႆႇၵႃႈတီႈၶွၼ်ႇတူဝ်ႇၼၼ်ႉ ၵႃႈတီႈၶွၼ်ႇတူဝ်ႇ ၵႃႈတီႈၵူၼ်းလူင်ၶဝ်ယူႇၼၼ်ႉ 40 လုၵ်ႈဝႃႈ 40 လုၵ်ႈၼႆႉ ပွႆႇသမ်ႉမႃးတီႈၵဝ်တီႈလဵဝ်ၵၼ်မူတ်းဢႃႈ။ မိူၼ်ၼင်ႇဝႃႈ ဝၼ်းလုၵ်ႈၼႆႉ မၼ်းတေၵွႆၵႂႃႇၸၼ်ႉႁိုဝ်ၼႆၵေႃႈ ၼၼ်ႉၵေႃႈ သွင်ၸၼ်ႉႁိုဝ်ၼႆၵေႃႈ ၶဝ်လႆႈၼပ်ႉဝႆႉမူတ်းယဝ်ႉဝႃႈ ႁႂ်ႈပေႃးထိုင်တီႈတဵင်ႈ တႂ်ႈ ဝၼ်းၼႆႉ ပေႃးထိုင်တီႈၵူၼ်းလူင်ၶဝ်ယူႇၼၼ်ႉၼႆႉ မၼ်းတေလုၵ်ႉၼိူဝ်ၽႅၼ်ႇလိၼ်ၼႆႉ လူင်းၵၼ်လိုၵ်ႉၵႆလႄႈ ဢမ်ႇႁူႉ။ ၵူၺ်းၼႃႇ ဢၼ်ၼၼ်ႉတႄႉ တိူဝ်ႉမူတ်းဢႃႈ။ မၢၵ်ႇၶဝ် ဢၼ်ၶဝ်ၵဵပ်းဝႆႉၸိူဝ်းၼၼ်ႉၼႆႉ ဢၼ်ၸိူဝ်းၼၼ်ႉၵေႃႈ တႅၵ်ႇမူတ်းဢႃႈ။ ၵူၼ်းလူင်ၶဝ်ၵေႃႈ တၢႆမူတ်း ၼမ်ႇပၢတ်ႈၼိုင်ႈ။ ၼမ်ႇပၢတ်ႈသွင် ၼမ်ႇပၢတ်ႈသၢမ် ၸိူဝ်းၵမ်ႈၽွင်ႈၵေႃႈ လႆႈတၢႆၵႂႃႇၸွမ်း ၵမ်ႈၽွင်ႈ ၸၢၼ်ႈယူႇၸွမ်း ၵူၼ်းလူင်ၶဝ်ၼၼ်ႉၼႃႇ။ ဢၼ်ၼႆႉ ႁဵတ်းႁႂ်ႈႁႅင်းၸႂ်ၶဝ်ၵေႃႈ တူၵ်းၵႂႃႇ ၵေႃႈၶွၼ်ႈၶၢင်ႈၼမ်ဝႆႉၼၼ်ႉၼႃႇ ၸုမ်းဢိတ်ႇပလေႃႉၶဝ်ၼႆႉၼႃႇ ၸုမ်းႁႅင်းတူၵ်းၵႂႃႇၼမ်ဝႆႉၵေႃႈ ပေႃးဝႃႈ ၼမ်ႇပၢတ်ႈၼိုင်ႈ တၢႆၵႂႃႇၼႆ ၼမ်ႇပၢတ်ႈသွင်ၵေႃႈ ၶိုၼ်ႈမႃး သွၼ်ႉတုမ်ၵေႃႈ လႆႈဝႃႈ ႁဝ်းတေတေႃႇသူႈၸိူင်ႉၼၼ် တေယွမ်းၸိူင်ႉၼၼ်ၸိူင်ႉၼႆ ႁဵတ်းၼႆၵေႃႈ ၵေႃႈႁဵတ်းႁႂ်ႈၸုမ်းၶဝ် ဢၼ်လုၵ်ႈၼွင်ႉပွင်ပၢႆၶဝ်ၼၼ်ႉၵေႃႈ တိုၵ်ႉမီးႁႅင်းၸႂ်ၼႆၼၼ်ႉၼႃႇၼႃႇ။ ၵူၺ်းၵႃႈ မၢၵ်ႇၶဝ် ဢၼ်တႃႇတေပွႆႇၵႂႃႇမိူင်းဢိတ်ႇသရေးၼၼ်ႉတႄႉ ၵွႆလၢႆလၢႆၵႂႃႇၶိုင်ႈၼေႃႈ သုမ်းၵႂႃႇၶိုင်ႈၼေႃႈၼႆ။ ဢၼ်ၶဝ်ပွႆႇယူႇၸိူဝ်းၼၼ်ႉၵေႃႈ ပွႆႇၵႂႃႇႁၢမ်ႈၵႂႃႇထိုင်ၼႆ ၶဝ်သမ်ႉမီး ပႆယိုဝ်းဢၼ်တတ်းၵၢင်ႁၢဝ်ၼၼ်ႉၼႃႇ။ ပေႃးဝႃႈၶဝ်ပွႆႇမႃးၼႆ ၶဝ်ယူႇတၢင်းတႂ်ႈ ပႆၶီႈၵၢင်ဝႆႉ ယိုဝ်းဝႆႉ ယိုဝ်းဝႆႉ တႅၵ်ႇၼိူဝ်ၵၢင်ႁၢဝ် တႅၵ်ႇၼိူဝ်ၵၢင်ႁၢဝ် ႁဵတ်းၼၼ်တိၵ်းတိၵ်း။ ပေႃးပွႆႇၵႂႃႇပၢၵ်ႇၼႆၵေႃႈ မၼ်းတေလႅပ်ႈလွတ်ႈၵႂႃႇၵေႃႈ လုၵ်ႈသွင်လုၵ်ႈၵေႃႈ ႁဵတ်းၼႆၸိူင်ႉၼၼ်ဝႆႉ။ ဢိတ်ႇသရေးၶဝ်တေဝႃႈ မၼ်းတႄႉၶိုၵ်ႉၵၼ် မၼ်းပွႆႇမႃးၼႆ ႁဝ်းႁဵတ်းၵၢင်ၼိူဝ်ၵၢင်ႁၢဝ်ၼႆ ပေႃးလႆႈ ၶဝ်တေဝႃႈၼႆၶဝ်။ ၵူၺ်းၵႃႈ ၽၢႆႇဢၼ်ပွႆႇၶဝ်တေဝႃႈ ႁဝ်းပွႆႇၵၼ်ၺႃးၵၼ် ၵၼ်ၼႆ ၶွင်ၶဝ် မၢၼ်ႈၼႆႉၶဝ် ဢၼ်ၼၼ်ႉၼႃႇ ဢၼ်တႄႉတႄႉ ပဵၼ်ၸိုဝ်ႈၶွင်ႁူဝ်ၼၼ်ႉတႄႉ ၶွင် မၼ်းၵေႃႈတေ ဢမ်ႇတိုၵ်ႉၶိုၵ်ႉႁႅင်းယႂ်ႇလူင်ၵႃႈႁိုင်ၵႂႃႇၵႃႈၼႃႇ ၼႂ်းမိူင်းဢိတ်ႇသရေးၼႆႉ။ ၵူၺ်းၵႃႈ တေဢဝ်ၼႆႉၵႂႃႇတႄႉ ပေႃးဝႃႈ ၸုမ်းဢီႇရၢၼ်းၶဝ် သရႃႇလူင်ၶဝ် ပၼ်ဢဵၼ်ႁႂ်ႈမၼ်းႁႅင်းႁႂ်ႈ ၶွင်မႃးမီးၵဝ်ႇႁဵတ်း ရတ်ႉသျႃးၶဝ်ၵေႃႈ တေမႃးၸွႆႈၽွင်ႈ ၸိူင်ႉၼႆၼႆတႄႉ ၵေႃႈတေပဵၼ်ပၢင်တိုၵ်းယႂ်ႇဝႆႉ ပၢင်တိုၵ်းယႂ်ႇဝႆႉတႄႉ ပေႃးဝႃႈ ၵေႃႈဝႃႈ ဢိတ်ႇသရေးၼႆႉၵေႃႈ ဢမေႇရိၵၢၼ်ႇၵေႃႈ ယူႇတၢင်းလင်ၼႃႇ။ မိူဝ်ႈလဵဝ် ဢမေႇရိၵၢၼ်ႇ သူင်ႇၶိူင်ႈမိၼ်မႃးလူး F-15 F-16 ဢေႇသမ်ႉဢီႈသင် 52 ၼႆႉ ၼၼ်ႉ သူင်ႇမႃးလၢႆလမ်းမႃး ယူႇဝႆႉၸွမ်းတီႈႁိမ်းႁွမ်းၼၼ်ႉၼေႃႈ။ ၵူႈပွၵ်ႈမႃးပႂ်ႉၵူၺ်း ပေႃးဝႃႈ ၶဝ်ဢွၼ်ၵၼ်မၢင်ႇ ဢိတ်ႇသရေးၼႆႉ ၶဝ်ၵေႃႈၸွႆႈႁႄႉၵင်ႈပၼ်ၼၼ်ႉၼႃႇ။ ၼၼ်ႉၼႃႇ မၼ်းပဵၼ်ဢၼ်ပၢင်တိုၵ်းၼႆႉ မၼ်းသင်ဝႃႈ ပေႃးလႆႈ မၼ်းၶႂ်ႈယႂ်ႇၵေႃႈ မၼ်းတေယႂ်ႇၼႂ်းၵၼ်ၼၼ်ႉ တေယႂ်ႇၼႂ်းၵၼ်ၼၼ်ႉ။ ၵူၺ်းၵႃႈ ပၢင်တိုၵ်းႁႂ်ႈပေႃးလၢမ်းယႂ်ႇ လၢမ်းလူင် မိူၼ်ၸိူင်ႉဢဝ်ၼိဝ်းၶလီးယႃး ပွႆႇၵၼ်မၢင်ဢၼ်သေၼႆၵေႃႈ တေဢမ်ႇလႆႈပဵၼ်ၼႆၵေႃႈၵႃႈၼႃႇ။ ဢီႇရၢၼ်းတႄႉ ပိူၼ်ႈဝႃႈ မၼ်းမီးႁိုဝ် ဢမ်ႇမီးႁိုဝ်ၼႆၵေႃႈ ၽႂ်ၵေႃႈဢမ်ႇႁူႉတႄႉတႄႉ ၼိဝ်းၶလီးယႃးဝႃႈၼၼ်ႉ။ တႄႇဢိတ်ႇသရေးၼႆႉ မီးမႃးႁိုဝ်ၼႃႇ ဢိတ်ႇသရေးၼႃႇ တေမီးလၢႆလုၵ်ႈလၢႆလုၵ်ႈတႄႉ ၵေႃႈဢမ်ႇလႆႈတူၺ်းၼႃႇ။ ဢိတ်ႇသရေးတႄႉ မီးၼိဝ်းၶလီးယႃးလႄႈ ဢၼ်ၼႆႉၵေႃႈပဵၼ် ပၢင်တိုၵ်း ဝၼ်းဢွၵ်ႇၵၢင် ဢၼ်ပဵၼ်ယူႇ ၶၢဝ်းတၢင်းပီၼိုင်ႈၼႆႉ ငၢႆႈငၢႆႈၼႆႉ ၼႆၵေႃႈ ႁဝ်းၵေႃႈလႆႈႁပ်ႉႁူႉၵၼ်ၼၼ်ႉၼႃႇ ဝႃႈမၼ်းပဵၼ်ၵၼ်ၸိူင်ႉႁိုဝ်ၼႆ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉ ဢိတ်ႇသရေးၼႆႉ မၼ်းၵေႃႈယူႇၼႂ်းၵၢင်ၶွင်ဢႃႇရပ်ႉ ၼႂ်းၵၢင်ၶွင်မူႇသလိမ်ႇ ပဵၼ်မူတ်းမူတ်းဢႃႉၼႃႇ။ ပဵၼ် ဢၼ်ပဵၼ်တႆးၵေႃႉမၼ်းၼႆႉ မီးဢဝ်ၼႂ်းႁိမ်းႁွမ်းၸိူဝ်းၼၼ်ႉ မၼ်းမီးတႄႉ ၽူႈၶဵၼ်မၼ်းၼၼ်ႉၼႃႇၼႃႇ။ ၸုမ်းၵျေႃႇတၢၼ်ႇၶဝ် လေႇပႃႇၼွၼ်ႇၶဝ် ဢီႇၵျိပ်ႉၶဝ် သီးရီးယႃးၶဝ် ၸိူဝ်းၼၼ်ႉၼႃႇ။ မၼ်းၸိူဝ်းၼၼ်ႉ မၼ်းမိူၼ်ၸိူင်ႉ ဢီႇၵျိပ်ႉၶဝ်တႄႉ ၶဝ်ၸွႆႈႁၢမ်ႈၵမ်ႈပိူၼ်ႈၼႆၵေႃႈ ၶဝ်ၵေႃႈ မၼ်းတိုၼ်းပဵၼ်ၸႂ်ၵၼ်ဝႆႉ ဢီႈတၢင်းၼႆႉ ၵူၺ်းၼႃႇ ၶဝ်ဢမ်ႇၶႂ်ႈႁတ်းတေႃႇသူႈတႄႉတႄႉ ၶဝ်ယၢမ်ႈသုမ်းမႃးသင်မႃးၼႆ ၸိူဝ်းၼႆႉ ၶဝ်ၶႂ်ႈဢဝ်လၢႆးလီဝႆႉၼႆ။ မိူၼ်ၸိူင်ႉ ၵျေႃႇတၢၼ်ႇၶဝ်ၸိူဝ်းၼႆႉ ၵေႃႈၶႂ်ႈယဵၼ်ယဵၼ်ဝႆႉၵေႃႈ ၶဝ်ၸိူဝ်းၼႆႉၵေႃႈ ၵူၺ်းၵႃႈ မိူင်းဢီႇရၢၼ်းလႄႈတင်း ဢိတ်ႇသရေးၼႆႉ သမ်ႉလႆႈၸပ်းၵၼ် ပေႃးတေပွႆႇမၢၵ်ႇၶၢမ်ႈမႃး ၶၢမ်ႈမႃးၼႆၵေႃႈ မၼ်းတေလႆႈၽၢၼ်ႇၵျေႃႇတၢၼ်ႇၸိူဝ်းၼႆႉ ၽၢၼ်ႇမႃးၼႂ်းမိူင်းၸိူဝ်းၼႆႉ ၸိူင်ႉၼႆၵေႃႈ ၵေႃႈသမ်ႉယၢပ်ႇဝႆႉၵေႃႈ ဝၼ်းၼၼ်ႉၵေႃႈ ၶဝ်ပွႆႇမႃး လၢႆလုၵ်ႈလၢႆၼၼ်ႉ 200 ပၢႆၼႆႉ မၢၵ်ႇလႆႈပွႆႇမႃးၵေႃႈ ၶဝ်ၵေႃႈ ပေႃးၶဝ်မီးမွၵ်ႈၵႃႈၼၼ်ႉၵေႃႈလႆႈ ၶဝ်ၵေႃႈယိုဝ်းပႅတ်ႈ ယိုဝ်းပႅတ်ႈၼႆ ၵၢင်ႁၢဝ်ၵေႃႈ မၼ်းၵေႃႈ ဢမ်ႇတိုၵ်ႉၶိုၵ်ႉသင်ၶႂ်ႈလူးၼႃႇ။ ၵူၺ်းၵႃႈ ဢီႇရၢၼ်းတႄႉ မီးၼမ်လႄႈ တေမီးႁူဝ်သႅၼ်ႁူဝ်လၢၼ်ႉ မၼ်းႁူႉ မၢၵ်ႇလႄႈ လုၵ်ႈပွင်တႄႉ မီးၼမ်ၵေႃႈ ပေႃးမၼ်းၵႂႃႇတိုၵ်း ၼႂ်းမိူင်းလူင်ၶွင် ဢိတ်ႇသရေးလႆႈၼႆ မၼ်းၵေႃႈ ပေႃးပိူၼ်ႈမီးဢၼ်ႁဵတ်းၵၢၼ် တဵမ်တဵမ်ထူၼ်ႈထူၼ်ႈၼႆ မၼ်းၵေႃႈ ဢမ်ႇၵႃႈႁိုင်ၵေႃႈလႆႈ။ ဢၼ်ၼႆႉၵေႃႈ တေပဵၼ် ပၢင်တိုၵ်းၵႂႃႇထႅင်ႈ ၶၢဝ်းယၢဝ်းၵႃႈႁိုဝ်မႃးၼၼ်ႉတႄႉ ႁူႉလႆႈ ႁူႉလႆႈ ပေႃးဝႃႈ တီႈပူၼ်ႉမႃးၼႆႉတႄႉ ဢိတ်ႇသရေးၶဝ်ၵေႃႈ ၸႂ်ႉၽၢႆႇၵၢင်ႁၢဝ်ၼၼ်ႉၼႃႇ ၵၢင်ႁၢဝ်ပွႆႇၵႂႃႇမိူင်းလူင် မိူင်းလူင်ပွႆႇ ၼႂ်းမိူင်းၼႆႉၼႆႉ ၵႂႃႇၸွမ်းတီႈၼၼ်ႈ။ ပေႃးၶဝ်ပွႆႇၵၢင်ႁၢဝ် မၢၵ်ႇၵႂႃႇတႅၵ်ႇၼႂ်းမိူင်းလူင်ၼႆႉၵေႃႈ ၵႃႈတႅၵ်ႇလႄႈ ၶဝ်ႈၵႂႃႇတဵၼ်းတီႈမၢၵ်ႇတႅၵ်ႇၼၼ်ႉၼႃႇ။ ႁဵတ်းၼႆဝႃႈၼႆ တိုၵ်ႉတဵင်ႈမၼ်းၼႆၵူၺ်း ၸွမ်းလႅၼ်လိၼ်ၼၼ်ႉၵႂႃႇ ၸွမ်းလႅၼ်လိၼ် ဢၼ်ပေႃးႁၢင်ႇၵႆလႅၼ်လိၼ်ၶွင် ဢိတ်ႇသရေးၼၼ်ႉၵႂႃႇ ဢိတ်ႇသရေးၵပ်းလေႇပႃႇၼွၼ်ႇၼႆႉ ၸပ်းၵၼ်လူး။ ၶဝ်ၵေႃႈဝႃႈ ၶဝ်တေလိုပ်ႈပႅတ်ႈ ၸုမ်းႁဵတ်းပလေႃး ဢၼ်မီးယူႇၸွမ်းလႅၼ်လိၼ်ၸိူဝ်းၼၼ်ႉ ၵေႃႈဝႃႈ မၼ်းမႃးတိူဝ်ႉၶိူၵ်ႈ ၵူၼ်းၶဝ်ၸိူဝ်းယူႇႁိမ်းလႅၼ်လိၼ်ၼႆႉ ဢမ်ႇႁတ်းယူႇ။ မိူဝ်ႈလဵဝ်ၼႆႉ လႆႈပၢႆႈၶဝ်ႈသုတ်းၵႂႃႇယူႇတၢင်းၼႂ်းၼႆႉ ပဵၼ်ႁူဝ်ႁဵင်မၼ်းၼႃႇ ႁူဝ်မိုၼ်ႇမၼ်းၼႃႇၼႆႉ။ ၵွပ်ႈပိူဝ်ႈၼၼ် ႁဝ်းလႆႈလိုပ်ႈၶဝ်ႈၼႂ်းၽႅၼ်ႇလိၼ်ၶွင်လေႇပႃႇၼွၼ်ႇၼႆႉ ႁႂ်ႈပူၼ်ႉၵႂႃႇၵႆၵႆ တေဢဝ်ၵူၼ်းႁဝ်းမႃးယူႇၶိုၼ်း တီႈဝၢၼ်ႈၶဝ်မိူင်း တီႈဝၢၼ်ႈၶဝ်ၸိူဝ်းၼႆႉၶိုၼ်း ႁႂ်ႈလႆႈၼႆၼႃႇ။ ၼႂ်းမိူဝ်ႈၼႆႉ ၶဝ်တိုၵ်ႉဢဝ် ၵႃးတႅၵ်ႇၶဝ် ၶဝ်ႈၵႂႃႇမိူဝ်ႈၼႆႉ ပွႆႇတၢင်းၵၢင်ႁၢဝ် ဢဝ်ၵႃးတႅၵ်ႇၵႂႃႇတၢင်းလိၼ်ၼႆႉၼႆႉ ပေႃးတူၺ်းထႅင်ႈ 2-3 ဝၼ်း တေဢွၵ်ႇမႃးလၢႆလၢႆၼႆႉ။ ဢၼ်ၼႆႉၵေႃႈပဵၼ် တၢင်းမိူင်းဢိတ်ႇသရေးၶဝ် တၢင်းမိူင်းတဝၼ်းဢွၵ်ႇၵၢင်ၶဝ်ၼႆႉ ဢၼ်ၼႆႉၶဝ်ၵေႃႈပႂ်ႉ ၸွမ်းတူၺ်းၵၼ် ၸွမ်းတူၺ်းၶၢဝ်ႇၵၼ် မၼ်းပဵၼ်ႁိုဝ်ၼႆ။ ၵမ်းၼႆႉသမ်ႉ ထႅင်ႈမိူင်းၼိုင်ႈၵေႃႈ ပဵၼ်ဢီႈသင်လႃႇ ယူႇၶရဵၼ်း။ ယူႇၶရဵၼ်းၼႆႉၵေႃႈ မၢင်မႃးပဵၼ် 2 ပီ 3 ပီယဝ်ႉၼႆၵေႃႈ ပႆႇယဝ်ႉပႆႇဝၢႆးၼႆ ႁဝ်းဝၢင်းယဵၼ်ယဵၼ်ၵၼ် မၼ်းယဵၼ် မၼ်းယဵၼ်ၶဝ်ႈမႃးၵွၼ်ႇ။ မိူဝ်ႈပူၼ်ႉမႃး 4-5 ဝၼ်းၼႆႉၵေႃႈ တရူၼ်းၼႆႉ တရူၼ်းၶွင် ယူႇၶရဵၼ်းၼႆႉၵေႃႈ ပွႆႇၶဝ်ႈၵႂႃႇၼႂ်းရတ်ႉသျႃး ရတ်ႉသျႃးၶဝ်ယိင်း ယိုတ်းတူဝ်ၵႂႃႇမွၵ်ႈ 140 တူဝ်ၼႆႉ 140 လမ်းပၢႆပၢႆၼႆယဝ်ႉ ၶဝ်ယိုတ်းတူဝ်ၵႂႃႇ။ ၼႆႉၵေႃႈ မၢင်ၵၼ်ယူႇ တင်းဝၼ်းတင်းဝၼ်းၵေႃႈ ၼႂ်း 1 ဝၼ်း 1 ဝၼ်းၼႆႉ ပေႃးၽႅၼ်ႇမႅၵ်ႉၵၼ်ၼႆ ၵူၼ်းဢၼ်လႆႈဝၢတ်ႇ လႆႈတၢႆၼႆႉ ၵူၼ်းရတ်ႉသျႃးၼႆႉ မီး 1,200 ၵႂႃႇ မွၵ်ႈၼၼ်ႉၵႂႃႇၼႃႇ။ ပေႃးမႃးၽႅၼ်ႇမႅၵ်ႉၵၼ်ၼႆႉၼႃႇ ဢၼ်ၼႆႉ မီးၶၢဝ်ႇဢွၵ်ႇမႃးၼႆႉ ၵူၼ်းတီႈဢၼ်ပိူၼ်ႈယူႇၸမ်မၼ်း ပိူၼ်ႈ လႆႈႁူႉၶၢဝ်ႇ ႁေဢွၵ်ႇမႃးလၢတ်ႈၼႆႉ ၼိုင်ႈဝၼ်းၼႆႉတၢႆ တင်းတၢႆတင်းဝၢတ်ႇၼႆႉ 1200 ၼႆႉ ဢမ်ႇလႆႈငၢႆႈၼႃႇ။ ပေႃးမႃးၽႅၼ်ႇမျၢတ်ႈၵၼ်ၼႆႉ လိူၼ်လိူၼ် ပီပီၼႆႉ တေတၢႆၵႃႈႁိုဝ်ၼၼ်ႉ မၼ်းငၢႆႈငၢႆႈဝႃႈၼႆ ၵၢၼ်ပၢင်တိုၵ်းၼႆႉ ပေႃးဝႃႈ သလႃႇမၼ်းလႆႈတတ်းသိၼ်ၸႂ်ၽိတ်းၵႂႃႇ ပိူင်ႈၵႂႃႇၼႆ မၼ်းႁဵတ်းႁႂ်ႈမိူင်းၼႆႉ တုၵ်ႉၶတႄႉတႄႉ။ ၵူၼ်းၵေႃႈလႆႈတၢႆၸွမ်းႁူဝ်ႁဵင်ႁူဝ်မိုၼ်ႇမၼ်း ၸိူင်ႉၼႆ မၼ်းပဵၼ်ငၢႆႈငၢႆႈ မႄႈႁူဝ်သႅၼ်မၼ်း ၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ ၼႂ်းလုမ်ႈၾႃႉႁဝ်းၼႆႉၵေႃႈ မၼ်းလႆႈၶိုၼ်းၵိူတ်ႇမႃးပဵၼ်ၸိူင်ႉၼႆဝႃႈၼႆ ၵေႃႈလႆႈၶႂ်ႈၵျၢင်ႉတေႃႇၵၼ်ၼႆႉ ႁဵတ်းၼႆၶိုၼ်းၼႆႉ ၵွပ်ႈပိူဝ်ႈဝႃႈ မီးၸႂ်လေႃးၽၼၼ်ႉၼႃႇ၊ မီးၸႂ်လေႃးၽၼၼ်ႉၼႃႇ၊ ၶႂ်ႈလႆႈတီႈပိူၼ်ႈၼၼ်ႉၼႃႇ၊ ၶႂ်ႈလႆႈတီႈပိူၼ်ႈမႃးပဵၼ်ၶွင်တူဝ်ႁဝ်းၼၼ်ႉၼႃႇ၊ ဝႃႈဝၢၼ်ႈႁဝ်းၼၼ်ႉၼႃႇ၊ ၶႂ်ႈမီးဢႃႇၼႃႇ၊ ဢႃႇၼႃႇယူႇၼႂ်းၽႅၼ်ႇလိၼ်ၸဝ်ႈၵဝ်ႇ ၵမ်းၶိုၼ်းၶႂ်ႈလၢမ်းၶဝ်ႈၼႂ်းၽႅၼ်ႇလိၼ်ပိူၼ်ႈထႅင်ႈၼႆ။ ပေႃးၽၢႆႇဢမ်ႇယွမ်းၼႆၵေႃႈမီးပၼ်ႁႃၵၼ်ၸိူင်ႉၼႆၼၼ်ႉၼႃႇ၊ မၼ်းၵေႃႈပဵၼ်ပၼ်ႁႃၼၼ်ႉၼႃႇ။ ဢၼ်ၼႆႉ မၼ်း ၶၢဝ်ႇဝၢၼ်ႈၶၢဝ်ႇမိူင်းၼႆႉ ၵေႃႈ လုမ်ႈၾႃႉၼႆႉၵေႃႈ သၽႃႇဝမႃးၵဝ်းႁဵင်ၵႃႈၼႆၵေႃႈ ၵၢၼ်သိုၵ်းၵၢၼ်မိူင်း ၵၢၼ်လၢႆးၵျၢမ်းၼႆႉ ဢၼ်ၵူၼ်းႁဵတ်းၼႆႉၵေႃႈ သမ်ႉပဵၼ်မႃးထႅင်ႈၼႆ။ ဢၼ်ၽူၼ်ၽၢၼ်ႉၼႆႉၵေႃႈ ဢမ်ႇၸႂ်ႈပဵၼ်မိူင်းဢေးသျႃးဝႆႉ မိူင်းယူးရူပ်ႉၵေႃႈပဵၼ်ၼႆႉ မိူဝ်ႈသွင်သၢမ်ဝၼ်းၼႆႉ တီႈဢမေႇရိၵႃႇၼႆႉ တၢႆပဵၼ်ပၢၵ်ႇပၢႆၼႆႉ တီႈလၢတ်ႈၶႄႇရူဝ်ႇလၢႆးၼႃႇၼႆႉ ဢီႈသင်ၼႆႉ မိူဝ်ႈပူၼ်ႉမႃး 2 ဝၼ်းၼၼ်ႉၼႆႉ ဢၼ်ၼႆႉ ၽူၼ်ၽၢၼ်ႉၼႆႉ ဢၼ်ၼႆႉ မၼ်းတူဝ်ႈၵပ်း မၼ်းတူဝ်ႈၼႂ်းလုမ်ႈၾႃႉမႃး ၽူၼ်ၽၢၼ်ႉၼႆႉၵွၼ်ႇၼႃႇ။ သိုၵ်း ၵၢၼ်မိူင်း ၵၢၼ်သိုၵ်း ၵၢၼ်ၼင်ႇၼႆၵေႃႈ မၼ်းပဵၼ်ၸိူင်ႉၼႆၼႆၵေႃႈ မၼ်းႁဵတ်းႁႂ်ႈၵူၼ်း ၸႅတ်ႈၸႅတ်ႈၸၢင်ႇၸၢင်ႇၼႆႉ ဢၼ်မီးၸႂ်လီၸႂ်ၽြႃးတြႃးၼႆႉ လႆႈၶၢမ်ႇၸွမ်းၼမ်ၼႃႇ။ ၼၼ်ႉၼႃႇ တၢင်းမိူင်းႁဝ်းၵေႃႈ ဢမ်ႇပႆႇယဝ်ႉၼႃႇ။ ၶိုၼ်ႈမႃး ၶိုၼ်ႈတီႈမိူင်းႁဝ်းၼႆႉ တီႈမိူင်းႁဝ်းၼႆႉၵေႃႈ ဢမ်ႇပႆႇယဝ်ႉ တင်းလႃႈသဵဝ်ႈ တင်းသီႇပေႃႉ။ သီႇပေႃႉၼႆႉ မိူဝ်ႈလဵဝ် မၼ်းမီးလႅင်းၾူင်းဢႃႈ၊ မၼ်းမီးလႅင်းၾူင်း မီးလႅင်းၼႅတ်ႉသင် မၼ်းမိူၼ်ဝႃႈ မၼ်းမီးသင်ၼႆ ဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ တိုၵ်ႉမၢင်ႇၵၼ်ဢဝ်ဝႆႉ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ မၢင်ႇၵၼ်ဢဝ်ၼႆႉ ပွႆႇဝႆႉၼႆႉ မၢင်ႇၼႆႉ ဢမ်ႇၸႂ်ႈပွႆႇၵၢင်ၶိုၼ်း ၵၢင်ဝၼ်းၵေႃႈ ပွႆႇဝႆႉၼႆႉ။ ၶိူင်ႈမိၼ်ၼႆႉ မႃးပွႆႇ ၵၢင်ဝၼ်းၵေႃႈပွႆႇ ၵၢင်ၶိုၼ်းၵေႃႈပွႆႇ ပၼ်ၵၢပ်ႈပၼ်မႃး ႁဵတ်းၼၼ်ၼႃႇ။ သီႇပေႃႉၼႆႉၵေႃႈ လိူဝ်တပ်ႉလဵဝ်ဝႆႉ လိူဝ်တပ်ႉ 23 ဝႆႉ။ သွင်တပ်ႉၵေႃႈ မႃးႁူမ်ႈၵၼ်ယူႇ မႃးၸူးၵၼ်ယူႇတီႈတပ်ႉ 23 မူတ်းယဝ်ႉဝႃႈ။ 504 503 ၼၼ်ႉၵေႃႈ မႃးယူႇၵၼ်ၼၼ်ႉမူတ်းယဝ်ႉဝႃႈ။ ၶဝ်ၵေႃႈတိုၵ်ႉႁၢင်ႈႁႅၼ်း တိုၵ်ႉမၢင်ႇၵၼ်ႁူဝ်ၼၼ်ႉၵေႃႈ ဢမ်ႇပႆႇယဝ်ႉ။ ၼႂ်းမိူင်းတႆးၵေႃႈ ပဵၼ်ၸိူင်ႉၼၼ်ၼႃႇ။ သူႈႁဵတ်းၼၼ်တီႈၼႆႈ တႆးႁဝ်းၼႆႉ ၵမ်းၼႆႉ ႁဝ်းတေႁဵတ်းၸိူင်ႉႁိုဝ်၊ ႁဝ်းတေဝၢင်းၽႅၼ်ၸိူင်ႉႁိုဝ်ၼႆ တႃႇႁဝ်းၼႃႇ တႃႇႁဝ်း တႃႇဢၼ်သုၵ်ႉယုင်ႈၼႂ်းမိူင်းတႆးၼႆႉ ဢၼ်ၸုမ်းၸၢဝ်းၶိူဝ်းၶဝ် ၶိုင်ႁူဝ်ၸိူင်ႉႁိုဝ် ဢၼ်ၸုမ်း ပီႈၼွင်ႉလႅင်ၶဝ် ၶိုင်ၸိူင်ႉၼၼ်ႁိုဝ်ၼႆ ႁဝ်းဢမ်ႇတၼ်းၵဵမ်းပၼ်ၼေႃႈ ၸိူင်ႉၼၼ်ၼႃႇ။ ၸုမ်းၵူဝ်းၵၢင်ႉၶဝ် ၸုမ်းဝႃႉၶဝ် ၸုမ်းၶၢင်ၶဝ် ၸုမ်း TNLA ၶဝ် ဢၼ်သြႃႇၶဝ် ယူႇတၢင်းလင်ၼႆႉ ပေႃးဝၢင်းၽႅၼ်မဵဝ်းမဵဝ်းၼႆၼၼ်ႉ ႁဝ်းဢမ်ႇႁူႉၵိုတ်းၸွမ်းၼေႃႈ။ ၸိူင်ႉၼၼ် မၼ်းၵေႃႈပွႆႇၵႂႃႇပဵၼ်ၸွမ်းသၽႃႇဝမၼ်း ၸိူင်ႉၼၼ်ၼႆၵူၺ်း။ ႁဝ်းထၢင်ႇပဵၼ်မဵဝ်း ႁဝ်းပဵၼ်မဵဝ်း ႁဝ်းထၢင်ႇပဵၼ်မဵဝ်း ႁဝ်းပဵၼ်မဵဝ်းၼႆ ပၢင်တိုၵ်းၵမ်းၵူၼ်းၼႆႉ ပေႃးဝႃႈၶဝ်တိုၵ်းၵႂႃႇမၢင်ႇဝႃႇတိၵ်းတိၵ်းၼႆတႄႉ ဝၢႆးႁဵတ်းလႆႈလႃႈသဵဝ်ႈ ဢူႈၵမ်းၼႆတႄႉ သမ်ႉၶိုၼ်းတေႃႇသူႈၸိူင်ႉၼၼ်တိၵ်းတိၵ်းၼႆတႄႉ ပွတ်းသီႇပေႃႉ ၼမ်ႉလၼ်ႈၸိူင်ႉၼႆ ႁိုဝ် ၼႂ်းမိူင်းယႂ်ႇၸိူင်ႉၼႆ ပေႃးမၢင်ၵေႃႉ မၼ်းလႆႈမူတ်းယဝ်ႉ ၸိူင်ႉၼႆ မၼ်းယၢဝ်းယၢဝ်း မၼ်းယၢဝ်းယၢဝ်းၵေႃႈ မၼ်းတေဢမ်ႇပေႃးသုၵ်ႉၵၼ် တေသုၵ်ႉၵႂႃႇထႅင်ႈမဵဝ်းၵူၺ်းမၼ်းၼၼ်ႉၼႃႇ။ ၼႆၶႂ်ႈပဵၼ်ၵေႃႈပဵၼ်လႆႈ ပိူၼ်ႈဢႃႇ သမ်ႉယိုတ်ႈယိုတ်ႈဝႆႉၼၼ်ႉၼႃႇ။ ဢၼ်ၼႆႉ ပၼ်ႁႃၵၢၼ်ၸိူဝ်းၼႆႉၵေႃႈ မၼ်းပႆႇ တေပဵၼ်ၵႃႈသိုဝ်ႈတႄႉ ဢမ်ႇႁူႉ။ ၵူၺ်းၼႃႇ ပဵၼ်ၸိူင်ႉၼႆၵေႃႈယဝ်ႉ လွင်ႈတႆးႁဝ်းၼႆႉလႄႈ မၼ်း ႁဝ်းၵေႃႈ တေလႆႈႁဵတ်းၼႃႈၵၢၼ်ႁဝ်းဢႃႈ ၼႃႇ။ မိူၼ်ၸိူင်ႉၸုမ်း ၽူႈမီးဢႃႇၼႃႇၶဝ်ၼႆႉ ဢၼ်ပဵၼ်ၸုမ်းတႆးႁဝ်းၼႆႉ တၢင်းလႂ်ၵေႃႈလီ ႁဝ်းလူဝ်ႇႁွင်ႉႁႃၵူၼ်းမိူင်းဢႃႈ၊ လူဝ်ႇႁွင်ႉႁႃၵူၼ်းမိူင်း၊ လူဝ်ႇႁဵတ်းပၢင်ၵုမ်ၵူၼ်းမိူင်း၊ လူဝ်ႇႁဵတ်းပၢင်ၵုမ်ၵူၼ်းမိူင်း ႁႂ်ႈဢုပ်ႇၵၼ်ဝႃႈ ႁဝ်းတေႁဵတ်းႁိုဝ် ႁဝ်းတေၶိုင်လၢႆးလႂ် ႁဝ်းလူဝ်ႇသၢင်ႈဢီႈသင် ႁဝ်းလူဝ်ႇႁဵတ်းဢီႈသင်။ ၼင်ႇႁိုဝ်ႁဝ်းပေႃးတေလႆႈၵမ်ႉထႅမ်ၵၼ် ၵမ်ႉထႅမ်ၵၼ် လွင်ႈၵိၼ်လွင်ႈယမ်ႉ လွင်ႈၸႂ်ႉလွင်ႈၸၢႆႇ လွင်ႈၵူႈမဵဝ်း လွင်ႈတၢင်းႁၼ်ထိုင် ဢၼ်ၼႆႉ တေလႆႈမီးၼႆႉ လွင်ႈတၢင်းႁၼ်ထိုင်ၼႆႉၵေႃႈ ပေႃးမိူဝ်းၼႃႈမႃး မိူၼ်ၸိူင်ႉၸုမ်းသိုၵ်းႁဝ်းၼႆႉ ႁဝ်းတေတတ်းသိၼ်ၸႂ်ၵႂႃႇႁင်းၵူၺ်း မၼ်းဢမ်ႇသင်ထုၵ်ႇၵေႃႈလႆႈ။ ဝၢင်းမဵဝ်း ဢမ်ႇၶႂ်ႈတတ်းသိၼ်ၸႂ်ၵႂႃႇဝႃႈၸိူင်ႉၼႆၼႆၵေႃႈ ပေႃးပိူၼ်ႈမႃး ၸူဝ်းႁဝ်းပိူၼ်ႈမႃး ႁႂ်ႈႁဝ်းႁဵတ်းၸိူင်ႉၼၼ်ၸိူင်ႉၼႆၼႆ ႁဝ်းဢမ်ႇၶႂ်ႈႁဵတ်းသေတၢင်ႇၵေႃႈ ပေႃးဝႃႈမီးၵူၼ်းၵမ်ႉထႅမ်ၼႆ ႁဝ်းတေထၢမ်တူၺ်းၵူၼ်းမိူင်းၵွၼ်ႇၼႆ ႁဝ်းတေထၢမ်တူၺ်း ၵူၼ်းၼႂ်းဢိူင်ႇၼႆႉ ၼႂ်းၸႄႈဝဵင်းၼႆႉ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၵွၼ်ႇၼႆ ပိူၼ်ႈတေၶႂ်ႈဝႃႈၸိူင်ႉႁိုဝ် တေႁၼ်ထိုင်ၸိူင်ႉႁိုဝ်ၼႆ ႁဝ်းမီးတၢင်းဢွၵ်ႇ ႁဝ်းလၢတ်ႈလႆႈ။ ၵွပ်ႈပိူဝ်ႈႁဝ်းပဵၼ်ႁႅင်းဢၼ်လဵဝ်ၵၼ်။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇသၢင်ႈဢဵၼ်ႁႅင်း လူဝ်ႇၸမ်ၸႂ်ၵၼ် တင်းၵူၼ်းသိုၵ်း ၵူၼ်းမိူင်း ၼႃႇ ၵူၼ်းသိုၵ်းၵူၼ်းမိူင်း သုၵ်ႉၸုမ်းလႂ်ၵေႃႈယဝ်ႉ မၼ်းလူဝ်ႇႁဵတ်းဢႃႉ မၼ်းလူဝ်ႇၶိုင်ဢႃႉ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ႁႂ်ႈပေႃးပွင်ႇၸႂ်ၵၼ်။ ၼႃႈၵၢၼ်ႁဝ်းၼႆႉ ပေႃႇလသီႇႁဝ်း ႁဝ်းတေႁၢင်ႈႁႅၼ်းမိူဝ်ႈလဵဝ်ၼႆႉ ဢၼ်တႃႇႁဵတ်းၵၢၼ်ၸိူင်ႉၼႆ ဢၼ်ႁဝ်းတႃႇႁဵတ်းၸိူင်ႉၼႆ ဢၼ်ႁဝ်းလူဝ်ႇၽွမ်ႉၵၼ်ၸိူင်ႉၼႆ ဢၼ်ႁဝ်းလူဝ်ႇႁဵတ်းလူဝ်ႇၶိုၵ်ႉၶိုၼ်းဝၼ်းဝၼ်းၸိူင်ႉၼႆၼႆႉ ႁဝ်းလူဝ်ႇၶိုင်ဝႆႉဢႃႉ။ မိူၼ်ၸိူင်ႉ ၼႂ်းၸႄႈဝဵင်း ၼႂ်းဢိူင်ႇၼႆႉလႄႈ ဢိူင်ႇလႂ် ၶွင်မႃး ၼၼ်ႉၶဝ်မိူဝ်းဢုပ်ႇပႆ သၢမ်ၵေႃႉၼႆႉ ႁႃႈၵေႃႉၼႆႉ ၼိုင်ႈဢိူင်ႇ ၼိုင်ႈဢိူင်ႇၼႆႉ မႃးဢုပ်ႇၵၼ် 10 ဢိူင်ႇ ဢိူင်ႇလႂ်ႁႃႈၵေႃႉ ပေႃး 10 ဢိူင်ႇၵေႃႈ 50။ ၼႂ်းဢိူင်ႇၼႆႉ ႁႂ်ႈၵူၼ်းဝၢၼ်ႈ ႁႂ်ႈၵူၼ်းၼႂ်းဢိူင်ႇၼၼ်ႉၼႃႇ ၼႂ်းဝၢၼ်ႈၼၼ်ႉၼႃႇ သူဢွၼ်ၵၼ် ၶတ်းၵၼ်ၶိုၼ်ႈမႃး ႁႃၵၼ်ၶိုၼ်ႈမႃး ၼိုင်ႈ ၽူႈၵွၼ်းဢိူင်ႇ ယဝ်ႉၵေႃႈ ပူႇၵၢင်ႉ မၼ်းၸိူင်ႉၼၼ်ႁိုဝ် ၽႂ်လႂ်ၵေႃႈလီၼႃႇ ၵူၼ်းဢၼ်မီးၼႃႈမီးတႃ တၢင်းၵၢၼ်မိူင်း ဢၼ်ယူႇၼႂ်း ၼၼ်ႉၼႃႇ ယဝ်ႉၵေႃႈ ၸွမ်းဢုပၵႃႇ ဢၼ်ပဵၼ် ပိူၼ်ႈယုမ်ႇပိူၼ်ႈယမ် ဢၼ်မေႃဝူၼ်ႉလွင်ႈဝၢၼ်ႈလွင်ႈမိူင်း ဢၼ်ၶတ်းၸႂ်လွင်ႈဝၢၼ်ႈလွင်ႈမိူင်း ဢၼ်ႁူႉတီႈပွင်ႇလွင်ႈဝၢၼ်ႈလွင်ႈမိူင်း လွင်ႈၸိူဝ်ႉလွင်ႈၶိူဝ်း ၼႂ်းဢိူင်ႇလႂ်ၼၼ်ႉ ၶတ်းၶိုၼ်ႈမႃး ၵူၼ်းမွၵ်ႈ သၢမ်ၵေႃႉထိုင်ႁႃႈၵေႃႉ ယဝ်ႉၵေႃႈ 10 ဢိူင်ႇမီးၶႃႈ 20 ဢိူင်ႇမီးၶႃႈ 20 ဢိူင်ႇမီးပၢၵ်ႇၼႃႇ ပၢၵ်ႇၼႆႉ ႁွင်ႉမႃးဢုပ်ႇၵၼ်ၼႃႇ ႁဝ်းတေၶိုင်ၸိူင်ႉႁိုဝ် ႁဝ်းတေႁၢင်ႈႁႅၼ်းၸိူင်ႉႁိုဝ် သူၶႂ်ႈပဵၼ်ၸိူင်ႉႁိုဝ် ႁဝ်းလူဝ်ႇႁဵတ်းၸိူင်ႉၵၢင်ၸိူင်ႉႁိုဝ် ၼႂ်းဢိူင်ႇၼႆႉမီးလၢႆဝၢၼ်ႈ ၼိုင်ႈဝၢၼ်ႈမီးၵူၼ်းလၢႆၵေႃႉ ဢိူင်ႇလႂ်ၸပ်းဢိူင်ႇလႂ် ႁဝ်းလူဝ်ႇဝၢင်းၽႅၼ်ၸိူင်ႉႁိုဝ် လူဝ်ႇဢုပ်ႇပိူင်ႇၸိူင်ႉႁိုဝ် လူဝ်ႇၶိုင်ၸိူင်ႉႁိုဝ် ဝၢၼ်ႈႁဝ်း ဢိူင်ႇႁဝ်း ၸႄႈဝဵင်းႁဝ်း မႃးဢုပ်ႇၵၼ်ၼႆႉ တင်းၵူၼ်းၸဝ်ႈဢႃႇၼႃႇၶဝ် တင်းၵူၼ်းဝၢၼ်ႈၵူၼ်းမိူင်း ဢၼ်တႄႉတႄႉၶဝ် ပေႃးဢုပ်ႇၵၼ် ၸွႆႈၵၼ်ဝၢင်းၽႅၼ်ၶိုၼ်ႈမႃး ၼႃႈၵၢၼ်ႁဝ်းတေဝၢင်းၽႅၼ်ၸိူင်ႉႁိုဝ် ႁဝ်းတေၶိုၼ်ႈၸိူင်ႉႁိုဝ် ႁဝ်းယူႇၵၼ်ၸိူင်ႉႁိုဝ် ႁဝ်းလူဝ်ႇၽွမ်ႉၵၼ်ၸိူင်ႉႁိုဝ် မိူဝ်ႈလဵဝ် ပၼ်ႁႃပျႃႉသၼႃႇ ဢၼ်ၵိူတ်ႇၼႂ်းဝၢၼ်ႈၼႂ်းမိူင်းႁဝ်း ၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်း ပဵၼ်ၸိူင်ႉႁိုဝ် ဢၼ်ၵူၼ်းသိုၵ်းႁဝ်း ၵႂႃႇယူႇၼႂ်းၼၼ်ႉႁိုဝ် ဢၼ်ၵႂႃႇႁဵတ်းၸိူင်ႉႁိုဝ် ပဵၼ်ၸိူင်ႉႁိုဝ် ဢၼ်သၢင်ႇထုၵ်ႇပဵၼ်ၸိူင်ႉႁိုဝ် ဢၼ်ၶဝ်သူၼ်းတုမ်ၸိူင်ႉႁိုဝ် ဢၼ်သူၼ်းတုမ်ၸိူင်ႉႁိုဝ် ၵႂႃႇပေႉၵိၼ်ၸိူင်ႉႁိုဝ် ၵႂႃႇႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင်ၸိူင်ႉႁိုဝ်ၼႆ ဢုပ်ႇၵၼ် တင်းၵူၼ်းငဝ်ႈငုၼ်းႁဝ်း တင်းၵူၼ်းလူင်ၼႂ်းငဝ်ႈငုၼ်းႁဝ်း တင်းၵူၼ်းလူင်ဢၼ်ထႅင်ႈၽၢႆႇၼၼ်ႉ မၢႆထိုင်ဝႃႈ ဢမ်ႇၸႂ်ႈၸဝ်ႈၸႄႈဝဵင်းၼႃႇ မၢႆထိုင်ဝႃႈ တီႈငဝ်ႈငုၼ်းႁဝ်းၼႆႉ ၽူႈမီးၼႃႈတီႈၼၼ်ႉၼႃႇ ယဝ်ႉၵေႃႈ ဢုပ်ႇၵၼ်တင်းၵူၼ်း ၼႂ်းဢိူင်ႇၵူႈဢိူင်ႇဢိူင်ႇၼႆႉ ဢၼ်တီႈဝႃႈမႃးၵႆႈၼႆႉ ႁႃတၢင်းဢွၵ်ႇႁူမ်ႈၵၼ် ႁဝ်းတေႁၢင်ႈႁႅၼ်းၸိူင်ႉႁိုဝ်ႁူမ်ႈၵၼ် ပေႃးဢမ်ႇတေဝႆႉလွင်ႈၸိူဝ်းၼႆႉၼႆ မၼ်းတေဢမ်ႇပဵၼ်ၵၢၼ်ဢႃႈ။ ပေႃးႁဝ်းတေဝႆႉလွင်ႈၸိူဝ်းၼႆႉတႄႉ ၵၢၼ်မိူင်းႁဝ်းပဵၼ်ၸိူင်ႉႁိုဝ်ၶိုၼ်ႈမႃးၵေႃႈလီဢႃႈ။ ဢၼ်ၼႆႉတေလႆႈမီးဢႃႈၼႆႉ။ ဢၢႆႈလွင်ႈၵွၼ်းၶေႃ ၵွၼ်းၶေႃ လွင်ႈပေႉ ပေႉ လွင်ႈၼၼ်ႉၵေႃႈ ႁဝ်းဝႆႉထႅင်ႈၶၼ်ႈတွၼ်ႈၼႃႇ။ လွင်ႈမိူင်း လွင်ႈႁဵတ်းသိုၵ်း ႁဝ်းလူဝ်ႇတိုၵ်း လူဝ်ႇယိုဝ်းသိုၵ်းၵေႃႈ ႁဝ်းဝႆႉႁႂ်ႈၵမ်းၵွၼ်ႇ။ ဢၼ်ႁဝ်းလူဝ်ႇမႃးဢုပ်ႇၵၼ်ဝႃႈ ပဵၼ်ၵၢၼ်ႁဝ်း ႁဝ်းလူဝ်ႇၶိုင်ၸိူင်ႉၼႆ ႁဝ်းလူဝ်ႇႁဵတ်းၸိူင်ႉၼႆ ႁဝ်းလူဝ်ႇၽွမ်ႉၵၼ်ၸိူင်ႉၼႆ ပဵၼ်ႁူပဵၼ်တႃၸိူင်ႉၼႆ ဢၼ်ၼႆႉပဵၼ်ၵူၼ်းႁဝ်း။ ပိူၼ်ႈၶဝ်ႈၶဝ်ႈဢွၵ်ႇၼႂ်းဢိူင်ႇႁဝ်းၼႆႉ ပဵၼ်ၽႂ်လုၵ်ႉၵႃႈလႂ်ၵႃႈလႂ်မႃး ပဵၼ်ၽႂ်ၸုမ်းလႂ်ၵႃႈလႂ်ႁိုဝ်ၼႆ ႁဝ်းလူဝ်ႇလႆႈႁူႉမူတ်း။ ပေႃးမိူၼ်ၼင်ႇၵူႈပွၵ်ႈမႃး ႁဝ်းဢမ်ႇမီးလႄႈၸိူင်ႉၼႆ ႁဝ်းဢမ်ႇမီးလွင်ႈၸိူင်ႉၼႆ ၽႂ်ၶႂ်ႈၶဝ်ႈၶဝ်ႈ ၽႂ်ၶႂ်ႈဢွၵ်ႇဢွၵ်ႇ ၵႂႃႇဝၢၼ်ႈၼႆႉဝၢၼ်ႈဢိူင်ႇၼႆႉဢိူင်ႇၼႆႉ ပဵၼ်ၵူၼ်းၽႂ်လႂ်ၽႂ်လီၵေႃႈဢမ်ႇႁူႉ။ ၵမ်းၼႆႉ ယူႇပေႃးလႆႈ ပိူၼ်ႈၼၢင်းမီး ၵေႃႈမႆႈၵၢင်ႇဝႆႉ မႃး 10 မႃး 50 ဝႃႈ မႃး 100 ဝႃႈ 200 ႁဵတ်းၼႆ ႁဵတ်းၼႆ မႃးသၢင်ႈမဵဝ်းမဵဝ်း ႁဝ်းၵေႃႈၵႃႈလႆႈႁဵတ်းၸွမ်းဢႃႈ။ ႁဝ်းၵေႃႈလႆႈႁဵတ်းၸွမ်းဢႃႈ။ ပေႃးႁဝ်းၽွမ်ႉၵၼ် ၵူႈတီႈၵူႈတီႈ ႁဝ်းၵေႃႈၸပ်းၵၼ်ၼွင်ႉၵႃႈ ၸႄႈဝဵင်းႁဝ်းၵေႃႈၸပ်းၵၼ်ၼွင်ႉၵႃႈ မႅင်ႇပိုၼ်ႉတီႈၵၼ်ၼွင်ႉၵႃႈ ၵူႈတီႈၵူႈတီႈ ၵူႈတီႈၵူႈတီႈ ႁဝ်းႁူႉၵၼ်မူတ်း။ မိူၼ်ၸိူင်ႉဝႃႈ ၸုမ်းသိုၵ်းဢၼ်ၼၼ်ႉဢၼ်ၼႆႉ ၶဝ်ၶိူၼ်ႈဝႆႉၸိူင်ႉၼႆဝႃႈ ၶဝ်တူင်ႉၼိုင်ၵၼ်ၼၼ်ႉၵၼ်ၼႆႉ ၼႆဝႃႈ ၽၢႆႇၼႆႉဝႃႈ ၽၢႆႇၼၼ်ႉဝႃႈ ၵၼ်ၼႆဝႃႈ ၼႆ ၸပ်းၸႄႈဝဵင်းၵၼ်ၼႆဝႃႈၼႆ ၵၢၼ်ၵပ်းသိုပ်ႇၵၼ်ၼႆႉၵေႃႈ ၸႄႈဝဵင်းၼႆႉ ၸႄႈဝဵင်း ဢိူင်ႇၼႆႉ ဢိူင်ႇၼႆႉ ႁဝ်းလူဝ်ႇႁူႉၵၼ်မူတ်း။ ၽႂ်ပဵၼ်တီႈၵၼ်လႆႈ ပဵၼ်တီႈၵၼ်လႆႈ ၶိုင်ၸိုင် မိူဝ်ႈလဵဝ်ၼႆႉ ၸုမ်းၼႆႉၶဝ်ႁိုဝ် ၸုမ်းၼႆႉၶဝ်ၵႂႃႇၵၼ်လႄႈ ၸုမ်းၼႆႉယူႇၵၼ်လႄႈ ၽႂ်ႁိုဝ် ၽႂ်ယွၼ်းလင်မႃး ႁဝ်းလူဝ်ႇႁူႉၵၼ်မူတ်းဢႃႈ။ ၶၢဝ်ႇသၢၼ်ၼႆႉ ၵူၼ်းမိူင်းၶဝ်ၵေႃႈ လူဝ်ႇႁူႉၵၼ်မူတ်းဢႃႈ။ ၼႂ်းၸဝ်ႈၼႃႈတီႈႁဝ်း ၸဝ်ႈ ပူႇၵၢင်ႉပူႇႁဵင်ႁဝ်း ၼႂ်းဢိူင်ႇလႂ်ဢိူင်ႇၼၼ်ႉ ၵႃႈလႂ်ပဵၼ်ၶိုၼ်ႈၼႆ လူဝ်ႇယူႇတူဝ်ၽႂ်တူဝ်မၼ်း။ ပဵၼ်ထၢင်ႇမႃးၵေႃႈ ႁႂ်ႈလႆႈၸွႆႈၵၼ်ၼၼ်ႉၼႃႇ၊ ၸွႆႈၵၼ်လၢတ်ႈ ၸွႆႈၵၼ်ႁဵတ်း ၸွႆႈၵၼ်သင်။ မိူဝ်းၼႃႈမႃး ႁဝ်းၵေႃႈတေလႆႈဢဵၼ်ႁႅင်းဢၼ်ၼႆႉဢႃႈ လၢတ်ႈၼႄၵမ်ႇၽႃႇ လၢတ်ႈၼႄလုမ်ႈၾႃႉ။ ႁဝ်းလၢတ်ႈၼႄပိူၼ်ႈ ပိူၼ်ႈဝႃႈ ႁဝ်းပဵၼ်တႆး ႁဝ်းႁဵတ်းၼႆ ၵၢၼ်ႁဝ်းၸိူင်ႉၼႆ ဢၼ်ၼႆႉပဵၼ်သိုၵ်းႁဝ်းၼႆႉ ဢၼ်ၼႆႉပဵၼ်ၵၢၼ်မိူင်းႁဝ်းၼႆႉ ဢၼ်ၼႆႉပဵၼ်ၸိူင်ႉၼႆ ၸိူင်ႉၼႆႁဝ်းၼႆႉၼႆ ႁဝ်းတေလႆႈလၢတ်ႈပိူၼ်ႈၼႃႇ ႁဝ်းတေလႆႈတၢင်ႇၼႄပိူၼ်ႈ ပိူၼ်ႈထၢမ်ႁဝ်းဝႃႈ မိူၼ်ၸိူင်ႉဝႃႈ ပိူင်ဢုပ်ႉပိူင်ႇမိူင်း ၸၼ်ႉဢိူင်ႇ ၸၼ်ႉဝၢၼ်ႈ ၸၼ်ႉၸႄႈဝဵင်းၼႆႉ ပိူၼ်ႈမီးၸိူင်ႉၸိူင်ႉၼႆ ၼႂ်းလုမ်ႈၾႃႉၼႆႉ မိူဝ်ႈဢၼ်ပိူၼ်ႈၶိုၼ်ႈယႂ်ႇ မိူဝ်ႈဢၼ်ပိူၼ်ႈႁဵတ်းဢၼ်ထုၵ်ႇမႅၼ်ႈၼၼ်ႉ ပိူၼ်ႈမီးၸိူင်ႉ ႁဝ်းလူဝ်ႇမီးဝႆႉၸိူင်ႉၼၼ်။ ၵူၼ်းတၢင်ႇတီႈသီႇလၼ်ႈ မိူင်းၼွၵ်ႈမိူင်းၼႃးမႃး ပေႃးမႃးၶဝ်ႈမႃးထိုင်ႁဝ်း မီးလႃႈ ၸႄႈဝဵင်းသူႁဵင် ၸဝ်ႈပူႇၵၢင်ႉသူမီးလႃႈ ပူႇႁဵင်သူမီးလႃႈ ဢၼ်ၽၢႆႇ ဢီႈသင်ဢႃႈ ဢၼ်သုင်လိူဝ်ၶိုၼ်ႈၼၼ်ႉ မီးသင် မီးသင်ၼႆ ႁဝ်းၵေႃႈလူဝ်ႇမီး ႁဝ်းလူဝ်ႇႁၢင်ႈႁႅၼ်း ႁဝ်းလူဝ်ႇႁၢင်ႈႁႅၼ်း ႁဝ်းလူဝ်ႇၵိင်ႇ ႁဝ်းလူဝ်ႇမီးၵူႈမဵဝ်း ႁဝ်းလူဝ်ႇႁူႉၵူႈမဵဝ်း။ မိူဝ်ႈၼၼ်ႉ မိူဝ်ႈၶိင်ႇယၢမ်း မိူဝ်ႈၼၼ်ႉ ႁဝ်းၵေႃႈ ပေႃးလူဝ်ႇမီးယဝ်ႉ။ မိူဝ်ႈၶိင်ႇယၢမ်းသုၵ်ႉသၢၵ်ႉၼႆႉ ႁဝ်းၵေႃႈ ပေႃးလူဝ်ႇႁဵတ်းၵၢၼ်လႆႈယဝ်ႉ ဢၼ်ၼၼ်ႉၼႆႉ။ ဢိူင်ႇႁဝ်းၵေႃႈ ႁဝ်းလူဝ်ႇႁဵတ်းၵၢၼ်ဢိူင်ႇႁဝ်း၊ ၸႄႈဝဵင်းႁဝ်း လူဝ်ႇႁဵတ်းၵၢၼ်ၸႄႈဝဵင်းႁဝ်း သင်ႁိုဝ် ဢဝ်လႆႈလုၵ်ႉၵႃႈလႂ်မႃး ဢီႈသင်မႃးၼႆ။ ပေႃးႁဝ်းဢမ်ႇႁဵတ်းၼႆ လၢမ်းမၼ်းၵႂႃႇ ၵူႈတီႈၵူႈတီႈ ၼႂ်းမိူင်းတႆးႁဝ်း ၵူႈတီႈၵူႈတီႈၼႆႉ ဢီႈသင်မႃးၼႆ ပေႃးႁဝ်းဢမ်ႇလၢမ်းၵႂႃႇၸိူင်ႉၼၼ်ၼႆ ႁဝ်းယူႇတီႈလႂ်တီႈၼၼ်ႈၼႆႉ မၼ်းပဵၼ်ၼႆၵေႃႈ မၼ်းယၢပ်ႇ မၼ်းၶၢၼ်ၸႂ်ဝႆႉဢႃႈ။ ၼႂ်းမိူင်းတႆးႁဝ်း မိူဝ်ႈလဵဝ် ဝၢင်းတီႈသၢၼ် မီးသိုၵ်းၸုမ်းလဵဝ်တႄႉ မၼ်းဢမ်ႇပေႃးၶၢၼ်ၸႂ်လူး မၼ်းဢမ်ႇပေႃးသုၵ်ႉသၵ်ႉလူးၼႃႇ။ မိူၼ်ၸိူင်ႉပိုၼ်ႉတီႈ မိူင်းတႆးပွတ်းၵၢင်ႁိုဝ် ၸႄႈဝဵင်းၵေးသီးႁိုဝ် ၸႄႈဝဵင်းမိူင်းသူႈၼႆႉ ၸိူဝ်းၼၼ်ႉ ဢမ်ႇပေႃးသုၵ်ႉသၵ်ႉ ၵွပ်ႈပိူဝ်ႈမီးၸုမ်းလဵဝ်။ ၼင်ႇမိူင်းပၼ်ႇၼႆႉ ၼႆၸိူဝ်းၼႆႉ ဢမ်ႇပေႃးသုၵ်ႉသၵ်ႉ မီးၸုမ်းလဵဝ်။ ၵမ်းၼႆႉ ပေႃးမိူၼ်ၼင်ႇ တၢင်းသီႇသႅင်ႇၸိူဝ်းၼႆႉလူး၊ ၼွင်ဝၼ်းၸိူဝ်းၼႆႉလူး၊ ၼႂ်းပူင်းၸိူဝ်းၼႆႉလူး၊ မိူၼ်ၼင်ႇ မိူင်းမိတ်ႈၸိူဝ်းၼႆႉလူး၊ ၼမ်ႉၶမ်းၸိူဝ်းၼႆႉလူး၊ ၵႂႃႇထၢမ်လႆႈ ၵူၼ်းတီႈၼၼ်ႈဝႃႈ ၶဝ်ၼႆႉ ယူႇယၢပ်ႇၶၢၼ်ၸႂ်ၵႃႈႁိုဝ်။ ၵမ်းၼႆႉ ႁဝ်းတေၸႂ်ယႂ်ႇၸုမ်းႁဝ်းၼႆၵေႃႈ ဢမ်ႇလူႉလႆႈလႆႈတဵမ်ထီႈ၊ ဢမ်ႇလူႉလႆႈ ဢမ်ႇတူၺ်းထိုင်ၵၼ်လႆႈ။ ၵမ်းၸုမ်းဝႃႈမဵဝ်း ၵမ်းၸုမ်းဝႃႈမဵဝ်း ၵမ်းဢၼ်ၼၼ်ႉမႃးသၢင်ႈမဵဝ်း ဢၼ်ၼႆႉမႃးသၢင်ႈမဵဝ်းၼႆ ၵူၼ်းဝႃႈၼႆႉ မၼ်းၶၢၼ်ၸႂ်ၼႃႇ ဢမ်ႇႁူႉတေႁဵတ်းၸိူင်ႉႁိုဝ် မိူဝ်ႈၼၼ်ႉၼႃႇ။ ဢၼ်ၼႆႉတီႈၼႆႉတီႈ ပေႃးႁဝ်းဢမ်ႇႁၢင်ႈယၢမ်းၼႆ မိူဝ်းၼႃႈမႃး ပိူၼ်ႈတေၸိူင်ႉၼႆ ၵေႃႈတေလၢမ်းၵႂႃႇ လၢမ်းၵႂႃႇပဵၼ်ၸိူင်ႉၼႆၼၼ်ႉၼႃႇ။ ပေႃးလၢမ်းၵႂႃႇ လၢမ်းၵႂႃႇပဵၼ်ၸိူင်ႉၼႆ တီႈၵေႃႈ မၼ်းၵေႃႈတေယွမ်းၵႂႃႇ ယွမ်းၵႂႃႇ။ ပိုၼ်ႉတီႈႁဝ်းၵေႃႈ ယႃႇဝႃႈတီႈႁဝ်းတေလၢမ်းၵႂႃႇတၢင်းၼႃႈလႃႈ။ တီႈၵဝ်ႇၵဝ်ႇႁဝ်းဝႃႈ ႁဝ်းတေဢမ်ႇထိင်းလႆႈၵွၼ်ႇၼႆ ၵမ်းၼႆႉ။ တီႈၵဝ်ႇၵဝ်ႇႁဝ်းဢမ်ႇထိင်းလႆႈၵေႃႈ ပိူၼ်ႈတေၶဝ်ႈမႃး ၶဝ်ႈမႃး မႃးသၢင်ႈမဵဝ်း သၢင်ႈမဵဝ်း ႁဝ်းၵေႃႈလႆႈႁဵတ်းၸွမ်း ႁဵတ်းၸွမ်းၼႆ။ ၵမ်းၼႆႉ ၸၢင်ႈၶၢမ်ႇလႆႈၼၼ်ႉၼႃႇ ပၢႆႈၼႆႉ ၵေႃႈတေလႆႈပၢႆႈထႅင်ႈ ပၢႆႈထႅင်ႈ ပၢႆႈထႅင်ႈၼႆ။ ၼင်ႇႁိုဝ်ၵူၼ်းၼႆႉ ဢမ်ႇလႆႈပၢႆႈထႅင်ႈ ၼင်ႇႁိုဝ်ၵူၼ်းဢၼ်ပၢႆႈႁႂ်ႈၶတ်းၶိုၼ်း လူဝ်ႇၶိုၼ်းၶဝ်ႈမႃးယူႇ ပိုၼ်ႉတီႈၸဝ်ႈၵဝ်ႇ မႃးႁူမ်ႈၵၼ်တေႃႇသူႈ မႃးႁူမ်ႈၵၼ်ႁဵတ်းသၢင်ႈ ႁႂ်ႈၶတ်းၶိုၼ်းၵၼ်ဝႆႉၼၼ်ႉ။ ၽူႈမီးဢႃႇၼႃႇႁဝ်းၼႆႉ လူဝ်ႇဝူၼ်ႉမႃးဢွၼ်တၢင်း ႁႂ်ႈလူဝ်ႇဢွၼ်ႁဵတ်းဢၼ်ၼႆႉ။ ပေႃးဢမ်ႇၸႂ်ႈၽူႈမီးဢႃႇၼႃႇၶဝ်ဢွၼ်ႁဵတ်းၼႆ မၼ်းဢမ်ႇၸၢင်ႈဢဝ်ၸႂ်ၽႂ်ဢွၼ်ႁဵတ်းဢၼ်ၼၼ်ႉၼႃႇ။ မၼ်းဢမ်ႇမီးၽႂ်ဢွၼ်ႁဵတ်းၼႃႇ၊ မၼ်းဢမ်ႇၸၢင်ႈႁဵတ်းၼႃႇ၊ မၼ်းၵေႃႈႁႃၵိၼ်မိူၼ်ၼင်ႇဝႃႈၼၼ်ႉၼႃႇ။ မၼ်းႁႃၵိၼ်ဝႃႈၸိူင်ႉၼႆ မၼ်းဢမ်ႇမီးၸၢင်ႈၽႂ်ႁဵတ်း။ ၵွပ်ႈပိူဝ်ႈၼၼ် ၽူႈမီးဢႃႇၼႃႇၸႃႉ ဢၼ်ယူႇပွတ်းႁွင်ႇၵေႃႈလီ ပွတ်းၸၢၼ်းၵေႃႈလီ ပေႃးယူႇပၵ်းၵဝ်ႇပိူင်ၵဝ်ႇ ႁႂ်ႈမိူၼ်ၼင်ႇဝႃႈ မီးၸုမ်းႁဝ်းႁႄႉလႄႈ မီးၵူၼ်းဝၢၼ်ႈဝႆႉ ႁဝ်းယူႇၵၼ်ၼႆ ဝၼ်းဝၼ်းၵေႃႈ ယူႇမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇႁႄႉၼႆတႄႉ တၢင်ႇတီႈသီႇလႅၼ်ၸိူဝ်းၼၼ်ႉတႄႉ ဢၼ်တုၵ်ႉတႅၼ်းတႄႉ ဢၼ်မီးလၢႆမူႇလၢႆၸုမ်းၼၼ်ႉတႄႉ တိူဝ်ႉၶိူၵ်ႈၸိူဝ်းၼၼ်ႉတႄႉ မၼ်းတေပဵၼ်ၵႂႃႇတိၵ်းတိၵ်း ႁႂ်ႈၵေႃႈတေသုၵ်ႉၵႂႃႇတိၵ်းတိၵ်းဢႃႈ ၼႃႇ။ ပေႃးတေဢၢၼ်းႁဵတ်းတၢင်းၸိူဝ်ႉတၢင်းၶိူဝ်း တေတႄႉၵေႃႈ ၸုမ်းၸဝ်ႈဢႃႇၼႃႇၶဝ်ၵေႃႈ လူဝ်ႇလႆႈႁဵတ်းႁႂ်ႈမၼ်းပဵၼ်မႃးၼေႃႈ။ ၸိူင်ႉၶဝ်ဝႃႈ မိူဝ်ႈၵႆႈၸိူင်ႉၼႆၼႃႇ မိူဝ်ႈၼႆႉ ႁဝ်းဢုပ်ႇၵၼ်ၵၢၼ်မိူင်းၼႂ်းပိုၼ်ႉတီႈ ပိုၼ်ႉပိုၼ်ႉၵွၼ်ႇၼႃႇၼႆႉ မၼ်းတေလႆႈတီႈ ပေႃးဝႃႈႁဝ်းလႆႈတီႈယဝ်ႉ လႆႈၸူးၵၼ်ယဝ်ႉ ပွင်ႇၸႂ်ၵၼ် ၸမ်ၸႂ်ၵၼ်ၶိုၼ်ႈမႃး ႁဝ်းတင်း ၽူႈမီးဢႃႇၼႃႇၶဝ် သိုၵ်းၶဝ် တင်းၵူၼ်းၼၼ်ႉ ၵူၼ်းမိူင်းၶဝ် ၸမ်ၸႂ်ၵၼ်မႃး ဢၼ်ၵူၼ်းမိူင်းဢမ်ႇႁတ်းလၢတ်ႈၵူႈပွၵ်ႈ ဝႃႈႁတ်းလၢတ်ႈမႃး လၢတ်ႈလႆႈၶႂ်ႈၸၢင်ႈၵူႈမဵဝ်း ဢုပ်ႇၵၼ် ပွင်ႇၸႂ်ၵၼ် ၵူႈၸိူဝ်ႉၵူႈမဵဝ်း ၵေႃႈတေငၢႆႈ ပိူၼ်ႈတေၶဝ်ႈမႃးယႃႉၵဝ်းႁဝ်း ၵေႃႈတေယၢပ်ႇ။ ၵေႃႈႁဝ်းတေဢဝ်ၵူၼ်း ႁဝ်းတေဢဝ်ၵူၼ်းမိူင်းႁႂ်ႈဝႃႈၼႃႇ၊ ၵူၼ်းမိူင်းႁဝ်းတေၽွမ်ႉ ႁဝ်းတေၵႂႃႇထၢမ်တူၺ်းၵူၼ်းမိူင်းၵွၼ်ႇၼႃႇ၊ ႁဝ်းတေၶႂ်ႈႁဝ်းထၢမ်တူၺ်းၵူၼ်းမိူင်းၵွၼ်ႇၼႃႇ။ မိူၼ်ၼင်ႇၵမ်းၼႆႉ ပေႃးၽွမ်ႉ မိူၼ်ၼင်ႇၵမ်းၼႆႉ ဢၼ်မႄႈၼွင်ႉလႅင်ၶဝ်ယွၼ်းဢဝ်လွင်ႈၵတ်းယဵၼ်မႃးၼၼ်ႉ ဢဝ်လွင်ႈၵတ်းယဵၼ် ၶႂ်ႈလႆႈလွင်ႈၵတ်းယဵၼ်မႃး ႁဝ်းတေၵႂႃႇထၢမ်တူၺ်းၵူၼ်းမိူင်းၵွၼ်ႇၼႃႇ ၶဝ်တေဝႃႈႁိုဝ် လွင်ႈၵတ်းယဵၼ်ၼႆႉ မၼ်းဢမ်ႇၸႂ်ႈယဝ်ႉလီႁဝ်းဝႆႉ၊ ဢၼ်ၼႆႉႁဝ်းပဵၼ်သိုၵ်းလူင် ပဵၼ်သိုၵ်းၵၼ်ၵေႃႈ ၼႃႈတီႈၶွင်သိုၵ်းၵေႃႈ ပဵၼ်ၼင်ႇၼႃႈတီႈၶွင်သိုၵ်းၼႃႇ၊ ပေႃးတေဢဝ်ၵတ်းယဵၼ်ၵၼ်ၸိူင်ႉႁိုဝ်ၼႆ ႁဝ်းထၢမ်တူၺ်းၵူၼ်းမိူင်းၵွၼ်ႇ ႁဝ်းတေဢုပ်ႇၵၼ်ၵွၼ်ႇ။ မၼ်းဢမ်ႇၸႂ်ႈယဝ်ႉလီႁဝ်း ႁဝ်းဝႃႈလႆႈလႄႈ မဵဝ်းၼႆႉ ႁဝ်းဝႃႈလႆႈလႄႈ ဢမ်ႇၸႂ်ႈမိူၼ်ၼင်ႇၵၢပ်ႈပူၼ်ႉမႃးၼႆႉ ဢဝ်မႃးႁူမ်ႈၵၼ် ဢဝ်ၵတ်းယဵၼ်ၼႆႉ ႁဝ်းတိုၵ်းၵၼ်မႃးၼႆႉ ၽႂ်ၵေႃႈဢမ်ႇပေႉၽႂ်မေႃးၼႆႉ ၶဝ်တင်းႁဝ်း 50 ပီၼႆႉ ၽႂ်ၵေႃႈဢမ်ႇပေႉၽႂ်ႁဵတ်းၼႆ ႁဝ်းလူဝ်ႇလဵၼ်ႈၵၢၼ်မိူင်းၼႆႉ ၵမ်းၼႆႉ ႁဝ်းပဵၼ်သိုၵ်း ဢၼ်ႁဝ်းၶႂ်ႈလႆႈဢဝ်ဢၼ်ၼႆႉ ဢၼ်ႁဝ်းၶႂ်ႈလႆႈဝႃႈ သိုၵ်းလႆႈၵိူတ်ႇၶိုၼ်ႈမႃးတႃႇလဵဝ် လႄႈ ၵွၼ်းၶေႃတႃႇလဵဝ် သုၼ်ႇလႆႈသုၼ်ႇပဵၼ် ၸိူင်ႉၼၼ်ၸိူင်ႉၼၼ် ႁဝ်းလႆႈဝႃႈၼႆ။ ဢၼ်ၼၼ်ႉ ပိူၼ်ႈဢမ်ႇလၢတ်ႈပႃး ပိူၼ်ႈႁဝ်းဢမ်ႇလႆႈႁဵတ်းဢဝ်လႄႈ ပိူၼ်ႈဝႃႈႁႂ်ႈၵတ်းယဵၼ်ၼႆ ၵေႃႈပိူၼ်ႈပဵၼ်ၵႂၢမ်းလွၵ်ႇၶႃႈ ပိူၼ်ႈလွၵ်ႇႁဝ်းဝႆႉလႄႈၼၼ်ႉ။ ႁဝ်းဝႃႈႁဝ်းပဵၼ်သိုၵ်း ႁဝ်းတေႁဵတ်းၵၢၼ်ၵူၼ်းမိူင်း ႁဝ်းတေဢုပ်ႉပိူင်ႇၵူၼ်းမိူင်း ႁဝ်းတေဢဝ်ပိုၼ်ႉတီႈႁဝ်းၶိုၼ်းမႃးပူၵ်းပွင်တူဝ်ဢဵင်း တူဝ်ၵဝ်ႇၼႆၼၼ်ႉလႄႈ။ ႁဝ်းဢမ်ႇႁဵတ်းလႆႈလူး ပေႃးႁဝ်းဢမ်ႇႁဵတ်းလႆႈၼႆ ဢၼ်ႁဝ်းၶႂ်ႈလႆႈၼႆႉ ႁဝ်းပိူၼ်ႈလၢတ်ႈဢဝ်ၼၼ်ႉၼႃႇ ပေႃးပိူၼ်ႈဢဝ်ၼၼ်ႉမႃးၵွမ်ႇႁဝ်းဝႃႈ ႁဝ်းလူဝ်ႇဢဝ်ၵၢၼ်မိူင်းလဵၼ်ႈၼႆ တီႈတႄႉၵၢၼ်မိူင်းၵေႃႈ ၵူၼ်းမိူင်းၵေႃႈလူဝ်ႇလႆႈႁဵတ်း မၼ်းဢမ်ႇၸႂ်ႈၵူၼ်းသိုၵ်းလူဝ်ႇလႆႈႁဵတ်းလူး ၵူၼ်းသိုၵ်းၵေႃႈလူဝ်ႇလႆႈႁဵတ်းၵၢၼ်သိုၵ်းၵူၺ်း ၵူၺ်းၼႃႇလူဝ်ႇလႆႈပၼ်တၢင်းႁူႉတၢင်းႁၼ်ၵၼ်ၵေႃႈ ၵူၺ်းလူဝ်ႇမႅင်ႇၼႃႈတီႈၼၼ်ႉၼႃႇ ဢၼ်ၼႆႉၼႃႈတီႈၵၢၼ်မိူင်း ဢၼ်ၼႆႉတီႈၵၢၼ်သိုၵ်း ပေႃးၼႃႈတီႈၵၢၼ်မိူင်း တႃႇတေဢုပ်ႇပၼ်လွင်ႈၵတ်းလွင်ႈယဵၼ်ၼႆႉ ဢဝ်ၸုမ်းဢၼ်ယိပ်းၵွင်ႈ မီးၵွင်ႈမီးၵၢင်ႇၼႆႉၵႂႃႇ ဢၼ်မီးဢၵမ်ႇတႅမ်ႈၼႆႉၵႂႃႇ ပေႃးလွင်ႈသိုၵ်းၼႆႉၵေႃႈ သိုၵ်းၵေႃႈ မၼ်းလူဝ်ႇလၢတ်ႈ မၼ်းမီးၼႃႈတီႈၶွင်သိုၵ်းမၼ်းယဝ်ႉၼႆ သိုၵ်းၼႆႉလူဝ်ႇႁဵတ်းၼႆ ၼႆၵေႃႈမီးယဝ်ႉၼႆ ဢၼ်ၼၼ်ႉလူဝ်ႇပဵၼ်ၸိူင်ႉၼၼ်ၼႃႇ ဢၼ်ၼႆႉပေႃးႁဝ်းႁၢမ်ႈ ႁဝ်းသမ်ႉလိုမ်းပႅတ်ႈၼႆၵေႃႈ ဢေႃႈ ႁဝ်းလႆႈပဵၼ်သိုၵ်းယဝ်ႉၼႆ ၶဝ်ႈမႃး လူဝ်ႇႁဵတ်းၵၢၼ်မိူင်း လူဝ်ႇတင်ႈပႃႇတီႇၵၢၼ် လူဝ်ႇမႃးၶဵင်ႇၶဵင်ႇၵၼ် ၸိူင်ႉၼၼ်ၸိူင်ႉၼႆၼႆ ဢဝ်ၵူၼ်းလၢႆၵေႃႉၼႆႉ ႁဵတ်းၵၢၼ်ၵေႃႈ သုမ်းမႃး သုမ်းမႃး ၸိူင်ႉၼၼ် ႁဝ်းယၢမ်ႈႁၼ်ၸိူင်ႉၼၼ်ၼႃႇ ႁဝ်းယႃႇပေႁႂ်ႈပဵၼ်ၸိူင်ႉၼၼ်ၼႃႇ ႁဝ်းလွင်ႈ တေလႆႈႁူႉဝႃႈ ၼႃႈတီႈၽႂ်ႁဵတ်းၸိူင်ႉႁိုဝ် ၼႃႈတီႈၵူၼ်းမိူင်းႁဵတ်းၸိူင်ႉႁိုဝ် ၼႃႈတီႈၵူၼ်းသိုၵ်းႁဵတ်းၸိူင်ႉႁိုဝ် ၼႃႈတီႈၵျွင်းဢုပၵႃႇႁဵတ်းၸိူင်ႉႁိုဝ် ၼႃႈတီႈၵူၼ်းဝၢၼ်ႈ သမ်ႇမတႃႇ တႄႉတႄႉၼႆႉ တေလႆႈမီးသုၼ်ႇၸိူင်ႉႁိုဝ်ၼႆ ၸိူင်ႉၼႆ ႁဝ်းလူဝ်ႇၶတ်းၸႂ်ႁႂ်ႈႁူႉၼႆ ၸိူင်ႉၼႆ လူဝ်ႇဢုပ်ႇၵၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ တမ်ႇၶၢဝ်းယၢမ်းမႃးထႅင်ႈယဝ်ႉ။ ၵေႃႈ ၵမ်းၵႂႃႇၼႆႉၵေႃႈ မီးပီႈၼွင်ႉၼေႃႈ ၼႄႉၼမ်းမႃး ၶွမ်းမႅၼ်ႉမႃးဝႃႈ ဢေႃႈ ပေႃးလၢတ်ႈၼႆၵေႃႈ ယႃႇပေၶတ်းၸႂ်ဢဝ်ၵႂၢမ်းလႆႈႁဝ်းမႃးလၢတ်ႈၼႆဝႃႈ။ ပေႃးဢမ်ႇယၢပ်ႇလွတ်ႈလႆႈၼႆ တွင်ႈဢဝ်ၵႂၢမ်းပိူၼ်ႈမႃးလၢတ်ႈၼႆ ၸႂ်ႈၶွင်ဢၼ်ၼႆႉ မၼ်းၵေႃႈ ႁဝ်းၵေႃႈလူဝ်ႇသိမ်းပႅင်းဝႆႉ ႁဝ်းၵေႃႈလူဝ်ႇဢဝ်ၵႂၢမ်းႁဝ်းလၢတ်ႈဝႆႉ ၼႆၼၼ်ႉၼႃႇ။ ၵႂၢမ်းႁဝ်းလၢတ်ႈဝႆႉ ယႃႇပေႁႅင်းႁၢႆ ယႃႇပေႁႅင်းယဵၼ်းၼိူဝ်ပိူၼ်ႈၼႆ ႁဝ်းၵေႃႈပွင်ႇၸႂ်ဝႆႉ ၼႂ်းၸႂ်လိုၵ်ႉလိုၵ်ႉႁိုဝ် ၼႂ်းၸေႇတၼႃႇ တီႈဢၼ်ပၼ်ႁႃထိုင်မႃးၼႆႉၵေႃႈ လီယူႇၵေႃႈ။ ၵူၺ်းၵႃႈ မၢင်မဵဝ်းၼႆႉ ႁဝ်းလၢတ်ႈဢွၵ်ႇမႃးလဵဝ်ၼႆႉ မၢင်ပွၵ်ႈၼႆႉ ႁဝ်းၵေႃႈႁူႉဝႆႉၵွၼ်ႇၼႃႇ ဝႃႈဢၼ်လဵဝ်တီႈဝႃႈ မိူၼ်ၸိူင်ႉႁဝ်းၵေႃႈလႆႈလၢတ်ႈၵႂႃႇဝႃႈ လဵဝ် ယႃႇ ဢၵိၵႃႇ ဢုပတေႇဝႃႇ ၼႆၸိူင်ႉၼႆ မၼ်းမီးၸိုင်ႈမိူင်းၼႆႉ တႄႉ ပေႃးၵႂၢမ်းထႆးဝႃႈ ရတ်ႉထထမ်ႇမၼုၼ်းၼႆႉၼႃႇ ၵေႃႈၼၼ်ႉ မၢင်ၵေႃႉမၼ်းပွင်ႇၸႂ်လူး ပေႃးဝႃႈ မၢႆမီႈၸိုင်ႈမိူင်းၼႆႉ မိူၼ်ၼင်ႇတႆးႁဝ်းၸိူဝ်းဢၼ်ယူႇတၢင်းသီႇပေႃႉ ၵျွၵ်ႉမႄးၸိူဝ်းၼၼ်ႉၼႃႇ ႁူႉၵႂၢမ်းတႆးၽွင်ႈ ႁူႉၵႂၢမ်းတႆးၼႆႉ မၼ်းပွင်ႇၸႂ်လႄႈ ၼၼ်ႉ မၼ်းပွင်ႇၸႂ်လႄႈၼႃႇ။ မၼ်းတေဝႃႈ ဢႃႈ ယင်းမၢႆမီႈၸိုင်ႈမိူင်းၼႆႉ ပိူင်ပိုင်းမိူင်းၼႆႉ တေဝႃႈၼႆ တေဝႃႈၼႆလႄႈ ပေႃးဝႃႈ ဢၵိၵႃႇ ဢုပတေႇၼႆ ဢေႃႈ ၼႆႉ ဢေႃႈ ဢၼ်ၼၼ်ႉၼႃႇ ဢၼ်ၼၼ်ႉတႄႉ ႁဝ်း မိူဝ်ႈလဵဝ် ႁဝ်းလၢတ်ႈၵႂႃႇပၢႆးတီႈဝႃႈ တေဝႃႈ ႁႂ်ႈၵူၼ်းဢၼ်ထွမ်ႇၼၼ်ႉ လႆႈပွင်ႇၸႂ်ၵႂႃႇလီလီၼႆ ႁဵတ်းၼၼ်ၵွၼ်ႇၵၼ်ၼႃႇ။ ၸႂ်ႈႁိုဝ်လႃႇ ၶွင်ႁဝ်းယူႇၼႂ်းမိူင်းႁူမ်ႈတုမ်ၼႆႉၼႃႇ ၶွင်ႁဝ်းယူႇၼႂ်းမိူင်းႁူမ်ႈတုမ် ၵႂၢမ်းတႆးႁဝ်းဝႃႈ မဵဝ်းမၼ်းမီးလူး ၵေႃႈလႆႈၸႂ်ႉၸွမ်းၵႂၢမ်းပိူၼ်ႈၵႂႃႇ ၸိူင်ႉၼၼ်ၵွၼ်ႇၼႃႇ။ မိူၼ်ၸိူင်ႉၼၢႆးယုၵ်ႉၼႆၼၼ်ႉလႄႈ ပေႃးၵႂၢမ်းထႆးဝႃႈၼၼ် ၶၢတ်ႈၼၼ်ႉ ပေႃးၽၢႆႇမၢင်ၵေႃႈ ဝူၼ်ႉၸိၵ်းၸုၵ်း။